မိူဝ်ႈၼႆႉ ၵေႃးၸႃႇယႃႇသီႇၼီႇ ၼႆႉ သဵၵ်ႈလိူတ်ႈပီလႆႈၶိုၼ်ႈၼႂ်း 2081 ၶု။ ပေႃးဝႃႈ ၵေႃးၸႃႇသဵၵ်ႈလိူတ်ႈ 1349 လိူၼ် 4 မႂ်ႇ 5 ၶမ်ႈ ဝၼ်းဢႃးတိတ်ႉ တၼင်းၵၼူၺ်ႇ ၶရိတ်ႉသဵၵ်ႈလိူတ်ႈ ၶိုၼ်ႈလႆႈ 1988 လိူၼ်ၾႅပ်ႇဝႃႇရီႇ 21 ဝၼ်း ၸင်ႇမီးမုၼ်ၸၢင်းၸဝ်ႈ ထမ်ႇမဝရ ထုင်ႉမၢဝ်း ယိပ်းၵႅပ်ႉ ၼင်ႈၵျွင်းမိူင်းၼႃႉ ၶႂ်ႈႁူႉလွင်ႈ ဝိၸႃႇထရ လေႃးၵတေႇဝၼီႇ ဢၼ်ပေႃႈထဝ်ႈပိုၼ်းမိူင်းတႅမ်ႈဝႆႉၼၼ်ႉၼႆလႄႈ ၸင်ႇလႆႈၵဵပ်းဢဝ်တီႈၵႅပ်ႈမၼ်းၵမ်ႈၽွင်ႈသေ သွင်ႇဝႆႉပၼ်ၼႂ်းၶူၺ်ႇတိပ်ႉသဵင်ဢၼ်ၼႆႉ ႁႂ်ႈပေႃးၽႄႈၶိူဝ်းၽိူဝ်းလၢမ်း တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းမိူဝ်းၼႃႈ ဝႃႈၸိူင်ႉၼၼ်ၼႆ။ ယွၼ်ႉလူၺ်ႈလွင်ႈလၢႆးပိူင်မၼ်း တီႈၵႂၢင်ႈမၼ်းမီးတင်းၼမ်သေတႃႉၵေႃႈ ပိူဝ်ႈၶႅပ်းၼႆႉတေ သဵင်ႈယႂ်ႇသဵင်ႈၼမ်ၼႃႇဢႃးလႃးလႄႈ ၵၢၼ်မီးႁႅင်းၶူၺ်ႇတိပ်ႉဢွၼ်ႇၵမ်ႈၽွင်ႈၼၼ်ႉ ၸင်ႇလႆႈၵဵပ်းဢဝ်တီႈထုၵ်ႇႁူႉမၼ်းသေ သွင်ႇဝႆႉပၼ် လွင်ႈသိုၵ်းပိုၼ်းဝဵင်းတွင်ႇၵျီး ဢွၼ်တၢင်းမိူၼ်ႁွင်ႉဝဵင်းတူၼ်ႈတီး ႁိုင်မႃးပဵၼ်မႃးဝဵင်းတွင်ႇၵျီးဢေႃႈ။ ဝဵင်းတွင်ႇၵျီးၼႆႉ ပဵၼ်ဝဵင်းၸွမ်ၸိုင်ႈမိူင်းတႆးႁဝ်း ႁူဝ်ၵုမ်း ၶုၼ်ၵလႃး ဢယေးပႅင်ႇ မိတ်ႉသတႃႇ ဢေႇတီႇပလၢၼ်ႉ ဢွၼ်ႁူဝ်တႄႇတင်ႈ မိူဝ်ႈပီၶရိတ်ႉ 1894 ၼီႈ လိူၼ်သႅပ်ႇထႅမ်ႇပႃႇ 15 ဝၼ်း ပူၵ်းလုမ်းဝႆႉတီႈႁဵတ်းၵၢၼ် ႁွင်ႉ Notified Area ၶၢတ်ႈဢဝ်လိၼ်မိူင်းယွင်ႁူၺ်ႈ ၶူပ်ႇပီလႆႈထၢၼ်ႇၶွၼ်ႇလိၼ် တီႈၸဝ်ႈၾႃႉလူင်မိူင်းယွင်ႁူၺ်ႈ ပဵၼ်တီႈလိၼ်မိူင်းယွင်ႁူၺ်ႈ မိူင်းလွၵ်ႉၸွၵ်ႇ မိူင်းႁူဝ်ၵုင်း သၢမ်မိူင်းၸပ်းၵၼ်ၼၼ်ႉယဝ်ႉ။ ပေႃးၵေႃႇတင်ႈဝဵင်းယဝ်ႉႁိုင် 3 ပီ လင်ႁိူၼ်းၵူၼ်းမီးမႃး 336။ ၵူၼ်းၼႂ်းဝဵင်းမီး 1253 ၵေႃႉ၊ ၼႂ်းၼႆႉ တႆးမီး 857 ၵေႃႉ၊ မၢၼ်ႈမီး 175 ၵေႃႉ၊ ၵလႃး ၵူႈမဵဝ်းမဵဝ်း မီး 189 ၵေႃႉ၊ ၶႄႇမီး 32 ၵေႃႉယဝ်ႉ။ တိၵ်းလွႆၽႃလၢၼ်ႉ တွင်ႇၶျုၼ်း တၢင်းသုင်လိူဝ်ၼႃႈၼမ်ႉပၢင်ႇလၢႆႇ မီး 5612 ပေႇ။ လွႆၽြႃးၵွင်းမူး ႁွင်ႉလွႆႁူဝ် သုင်လိူဝ်ၼႃႈၼမ်ႉပၢင်ႇလၢႆႇ 5755 ပေႇ။ ၼႂ်းၶူင်ႈဝဵင်း တၢင်းသုင်မီး 4712 ပေႇ။ ၸိုဝ်ႈဝဵင်းမိူဝ်ႈၵွၼ်ႇၸမ်ႉ ႁွင်ႉၸိုဝ်ႈ ၸိုဝ်ႈဝဵင်းမိူဝ်ႈၵွၼ်ႇၸမ်ႉ သိုဝ်ႈမႃးတႄႇဝဵင်းၼႆႉ မိူဝ်ႈၵွၼ်ႇ မိူဝ်ႈဢွၼ်တၢင်း မီးဝၢၼ်ႈလုၵ်ႈၼိုင်ႈ တႆးလႄႈတွင်ႇသူႇ ယူႇႁွမ်းၵၼ်။ ၽၢႆႇၼိုင်ႈတႆး ႁွင်ႉဝၢၼ်ႈတူၼ်ႈတီး။ ပိူဝ်ႈၼႂ်းၵၢင်ဝၢၼ်ႈၶဝ်ၼၼ်ႉ မီးတူၼ်ႈမႆႉမၢၵ်ႇတီးလူင်တူၼ်ႈၼိုင်ႈ ႁွင်ႉၵိုၵ်းၼၼ်ႉယဝ်ႉ။ ၽၢႆႇတွင်ႇသူႇ ႁွင်ႉဝႃႈ တွင်းတီႇၼႆယဝ်ႉ။ ႁိုင်မႃး ၵူၼ်းၼွၵ်ႈမိူင်းၶဝ် ႁွင်ႉဢမ်ႇပွင်ႇလႄႈ ပဵၼ်ၵႂႃႇဝဵင်းတွင်ႇၵျီးယဝ်ႉ။ ပိူဝ်ႈပဵၼ်တီႈပူၵ်းလုမ်းႁဵတ်းၵၢၼ် ၶုၼ်ပွင်မိူင်းတႆး ၶူပ်ႇပီၼိုင်ႈပွၵ်ႈ ၸဝ်ႈၾႃႉမိူင်းတႆးၶဝ် လႆႈမႃးၶိုၼ်ႈပၢင်တုမ် မၢင်ပီဢဝ်ၼူၵ်ႉဢဝ်တူဝ်း မႃးႁဵတ်းပွႆးၵႃႈပျႃႉၵၼ် ပွႆးၶေႉၶဵင်ႇၵၼ်ၵူႈလွင်ႈလွင်ႈ ႁဵတ်းပွႆးၸဝ်ႈၾႃႉၶဝ်ၵူႈမိူင်း လႅၼ်ႈၶေႉၵၼ်လႄႈယဝ်ႉ။ ပိူဝ်ႈၼႆ ၼႂ်းဝဵင်းၼႆႉ ၸဝ်ႈၾႃႉၶဝ်ၵူႈမိူင်း လႆႈႁဵတ်းဝႆႉႁေႃတီႈယူႇၶဝ် ၼိုင်ႈမိူင်းၼိုင်ႈလင်။ ပွႆးပၢင်တုမ်ၶဝ်ၼၼ်ႉ ႁွင်ႉပွႆးမၢင်းၸုမ်ႇၼႆယဝ်ႉ။ ပီ 1947 ဝၢႆးပွႆးပၢင်လူင်ယဝ်ႉၵႂႃႇ မိူဝ်ႈ 12 ဝၼ်း 2 လိူၼ် သမ်ႉမႃးတုမ်ၵၼ်ထႅင်ႈ တီႈဝဵင်းတွင်ႇၵျီး။ ၸဝ်ႈၾႃႉၶဝ် မႃးယူႇႁေႃၽႂ်ႁေႃမၼ်း။ ၶုၼ်ၶႅၵ်ႇၶၢင်လႄႈၶျၢင်းၶဝ် မႃးယူႇႁေႃၶႅၵ်ႇႁွင်ႉ ဢႄႉၵေႇႁႃႇၼၼ်ႉယဝ်ႉ။ 14 ဝၼ်း 2 လိူၼ် 47 ဝၼ်းၼႆႉ တူၵ်းၵၼ်လွင်ႈတႃႇၵူၼ်းမိူင်းၶွပ်ႇလႅၼ်လႅၼ်လိၼ် တႄႇတႄးႁူတ်ႈသၼ်လွႆၶဝ် ပဵၼ်မတ်ႉၼိုင်ႈတုမ်လဵဝ် ၼမ်ႉၼိုင်ႈၸႂ်လဵဝ်ၵၼ်။ ၼႃႈၵၢၼ်ဝၢၼ်ႈမိူင်း လွင်ႈလီပိူင်ၸႃႉမီးမႃး ႁႂ်ႈလႆႈၸွႆႈထႅမ်ၵၼ်ၼႆလႄႈ ၵေႃႇတင်ႈဝႆႉမုၵ်ႉၸုမ်း တႃႉၸႃႉၺႃႉၽႃႉ တွင်ႇတၢၼ်းတႃး ၸီးလူင်းၼီႇၺူဝ်ႇယီး ဢၽွႆႉ ဝႃႈၸိူင်ႉၼႆ။ မုၵ်ႉၸုမ်းၸိူဝ်းၵူၼ်းတႄးႁူတ်ႈသၼ်လွႆ ၵွမ်ႉႁူမ်ႈၵၼ်ၼႆႉလႄႈ ဝၢႆးၶုၼ်ၶႅၵ်ႇ မိူင်းယၢင်း တႃႇမိူင်းတႆးႁဝ်း မီးဝႆႉၸုမ်း ယပလ သျၢၼ်းပီႇ ပီႇတု လုၼ်ႈမျွၵ်ႉယီး ဝႃႈၼႆ။ ၸုမ်းၵူၼ်းမိူင်းတႆး လွတ်ႈလႅဝ်းသဝ်းၶေႃ ဢၼ်ပႃးမီးၵူၼ်းဢိတ်းဢွၼ်ႇၼိုင်ႈၵူၺ်းၼၼ်ႉ ထုၵ်ႇလႆႈမီးထႅင်ႈၸုမ်းလူင် ဢၼ်ၶဝ်ႈပႃးၵူၼ်းၵူႈၶိူဝ်းၶိူဝ်း လႄႈ ၵူၼ်းမိူင်းတႆးၵူႈတီႈၼၼ်ႉ လႆႈၸႂ်ၵၼ်ၸိူင်ႉၼႆလႄႈ ၸင်ႇၵေႃႇတင်ႈမုၵ်ႉၸုမ်း ၶွင်ႇၵရႅတ်ႉ ပွင်ႇဝႃႈ ၸုမ်းၵူၼ်းမိူင်း ၽွမ်ႉၽဵင်ႇပဵင်းၵၼ်ၼႆယဝ်ႉ။ ႁူဝ်ပဝ်ႈပဵၼ်လုင်းၸႃႇပု သီႇပေႃႉ၊ ၽူႈမၢႆပဵၼ်ထုၼ်းဢေး ၼမ်ႉၶမ်း၊ ႁူဝ်ငဝ်ႈ တင်ႈဝႆႉတီႈဝဵင်းသီႇပေႃႉ ႁဵတ်းၸိူင်ႉၼႆ။ ထိုင် 3 ဝၼ်း ၶိုၼ်းပွၵ်ႈမိူဝ်းမိူင်းၽႂ်မိူင်းမၼ်း။ ႁဝ်းသြႃႇတပႄး မိူင်းယႆ ၵႃးသွင်လမ်း ဢွၵ်ႇဝဵင်းတွင်ႇၵျီးတဵမ်ၸဝ်ႉ မႃးၵိၼ်ၶဝ်ႈၼမ်ႉၼဵင်ႈ ၶဝ်ႈမုၼ်းလွႆလႅမ် ၵိၼ်ၶဝ်ႈၼႂ်လၢႆးၶႃႈ။ ပေႃးယဝ်ႉ ဢမ်ႇဝႄႉတီႈလႂ် ၵေႃႈတင်းဝၼ်း ႁူဝ်ၶမ်ႈ 6 မူင်းပၢႆၶိုင်ႈ ၽႅဝ်ၶိုၼ်းမိူင်းယႆယဝ်ႉ။ ၵၢင်ၼႂ်မိူင်းလႅင်း ပီႈၼွင်ႉ ႁိမ်းႁွမ်းမႃးတွင်ႈထၢမ် လွင်ႈတၢင်းပိူင်ပဵၼ် လၢတ်ႈပေႃးဢမ်ႇယဝ်ႉလႆႈယဝ်ႉ။ ပိူဝ်ႈလႆႈႁၼ်ၵူၼ်းၶႂ်ႈႁူႉမီးၼမ်လႄႈ လွင်ႈၸွင်ႇႁဵတ်းပွႆး လဵင်ႉၶဝ်ႈ ထဝ်ႈၵႄႇယိင်းၸၢႆး မွၵ်ႇပၢင်းပီႈၼွင်ႉ ပေႃးတဵမ်ႁိူၼ်း လဵင်ႉၶဝ်ႈယဝ်ႉ ဢဝ်ပၢၼ်ႉၽိူၼ်မွၵ်ႇၽႅဝ်မႃး ၼႃႈတေယွၼ်းၵုသူဝ်ႇၼၼ်ႉ ၶုၼ်ဢဵင်ႇငူၺ်ႇတႅၵ်ႈၸူဝ်း ၸင်ႇၶႆႈၼႄပိူင်ပဵၼ် တႃႁၼ်တူဝ်ထူပ်း ၵႂႃႇႁူႉမႃး ပုၼ်ႈလီၸူမ်းသိူဝ်း ႁဝ်းတေပဵၼ်မိူင်းတႆး လွတ်ႈလႅဝ်းသဝ်းၶေႃ ၵပ်းမိူင်းမၢၼ်ႈလႄႈ ႁဵတ်းတင်ႈပဵၼ်မႃး ၸုမ်းပၢႆးမိူင်း ၼႅင်ႇငၢၼ်းယေး ယႃႉၸႃႉၺႃႉ တႃႉၸႃႉၺႃႉၽႃႉ ယႃႉပႃႉလႃႉ ၶွင်ႇၵရႅတ်ႉ တႃႇႁႂ်ႈၵူၼ်းမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင်ၸိူဝ်းၼႆႉ တီႈၵႂၢင်ႈမၼ်းတင်းၼမ်သေ ၽွမ်ႉၵၼ်ပူႇၸေႃႇၵၼ်ႇတေႃး ယွၼ်းၵုသူဝ်ႇၵူၼ်းထဝ်ႈၶဝ်။ ပေႃးယဝ်ႉ လူင်းႁိူၼ်းမိူဝ်းႁင်းၽႂ်ႁင်းမၼ်း ၵိုတ်းဝႆႉပူႇလွႆမုၼ်ၵေႃႉလဵဝ် ဢဝ်တင်းဢႅပ်ႇပုလုၵ်ႈၼိုင်ႈ ၵွၵ်းထူင်လုၵ်ႈၼိုင်ႈ ၵဵဝ်ႉပုမၼ်း ယဵၼ်ယူႇၵမ်းၼိုင်ႈ ၸင်ႇမွၵ်ႇဝႃႈ တၢၼ်ႇၶုၼ်ၼႄႇ လုင်းလွႆမုၼ်ႁွင်ႉ။ ဢေႃႈ မႃးၵမ်းၼိုင်ႈလူး။ လုင်းလွႆမုၼ်ႁွင်ႉၶုၼ်ဢဵင်ႇငူၺ်ႇတႅၵ်ႈၸူဝ်းမႃးၼင်ႈသေ ၸပ်းၶီႈလိၵ်ႈမၼ်း လုတ်ႇပႂ်ႉထွမ်ႇယူႇ။ လုင်းလွႆမုၼ် ၸိူဝ်ႉၼင်ႇလၢၼ်ၶုၼ်ၶႆႈၼႄမႃးၸိူဝ်းၼႆႉ ပေႃးၵိုင်ႉၵၢင်ႉထွမ်ႇတႄႉ ပဵၼ်ဢၼ်ၸိုဝ်ႈၸႂ်ႈသေ လီၸူမ်းဝႆႉတႄႉဢိူဝ်ႈ။ ၵွႆးၵႃႈ ပေႃးဝူၼ်ႉႁႃငဝ်ႈႁၢၵ်ႈမၼ်းတူၺ်းတႄႉ ယင်းလီၶႂ်ႈႁႆႈၵွၼ်ႇ။ ၵွပ်ႈသင် ၶုၼ်ဢၼ်ဢွၼ်ႁူဝ်ပိူၼ်ႈသေ ႁဵတ်းၸိူဝ်းၼႆႉ ပဵၼ်ၶုၼ်ယွမ်ႉၵွႆးၵွႆးၼႆႉ ႁဵတ်းႁိုဝ်လႄႈဝႃႈၼၼ် ၶဝ်ၸိူဝ်းၼႆႉ သွၼ်ဢဝ်လႄႈ မီးတၢင်းႁူႉၵွႆးလူး။ ပေႃးတၢင်းႁူႉၶဝ်ၼၼ်ႉမူတ်းယဝ်ႉ တိုဝ်ႉယုမ်ႉတိုဝ်ႉၶိူဝ်းသေ ဢႃးၵူဝ်းမႃႇၼပိူင်လဵဝ် ႁဵတ်းႁွတ်ႈလူင်ၵႂႃႇ မိူၼ်တင်းၶူဝ်းယွမ်ႉ ပေႃးသီမၼ်းလူၼ်ႇယဝ်ႉ ငဝ်ႈၸႃႇတိမၼ်း ၶိုၼ်းဢွၵ်ႇမႃး ၵမ်းၼၼ်ႉ ၵမ်းၼၼ်ႉၵွၼ်ႇ ၼမ်ႉတုၵ်ႉၶမၼ်းၸင်ႇဢွၵ်ႇ။ ၶုၼ်မိူဝ်ႈၵွၼ်ႇတႄႉ တၢင်းႁူႉတၢင်းမေႃပိူၼ်ႈၼၼ်ႉ မေႃၸဵမ်ၼႂ်းႁႆႈၼႂ်းၼႃးမႃးၼႃႇ။ ပိူၼ်ႈဢမ်ႇၼပ်ႉတေႃႇႁဵတ်း၊ ပေႃးႁဵတ်းၵေႃႈ ႁဵတ်းၵႂႃႇၸွမ်း ယႃႇၸထမ်ႇမ ၶိူင်ႈၵျၢင်ႉၶုၼ် 10 ပႃးၼၼ်ႉ။ မိူဝ်ႈလၢၼ်ၶႂ်ႈႁူႉ ပႆႇပူၼ်ႉတိုဝ်ႉ ယႃႇၼႅတ်ႈၶိတ်းႁၢင်ၼႃႇ လုင်းဝႃႈ။ ယႃႇပေၵိုင်ႉၵၢင်ႉယုမ်ႇ ပႂ်ႉတူၺ်းတၢင်းၼႃႈၵွၼ်ႇ ၼႆၼႆၵွႆး။ တင်းမိူဝ်ႈလၢၼ်တွင်းဝႆႉတႃႉ ဝႃႈၼႆယဝ်ႉ။ ဢဝ်ၶွၼ်ႉတဝ်ႉမၼ်းသေ လူင်းႁိူၼ်းမိူဝ်းၵႂႃႇယဝ်ႉ။ ၵႂၢမ်းလုင်းလွႆမုၼ်ဝႃႈၸိူင်ႉၼႆၼႆႉ မၼ်းသၢၼ်ၶတ်းၸေႇၼႃႇလႄႈ တၢင်းႁၼ်ၶုၼ်ႁဵင်ငူၺ်ႇတႅၵ်ႈၸူဝ်း ၵူၼ်ႈတီႈ ၸႂ်လမ်ပေႃးလိူတ်ႇၽူတ်ႉမႃး ပေႃးသၼ်ႇ သင်ဢမ်ႇဢႃးၼႃႇလွင်ႈတၢင်းၵူၼ်းထဝ်ႈၼၼ်ႉ ပၢၼ်ၶႂ်ႈဝႅၼ်လူတ်ႈပၼ်လုင်းလွႆမုၼ် ထၢင်ႇတီႈယဝ်ႉ။ ပေႃးယူႇႁိုင် 2-3 ဝၼ်းၵေႃႈ ယင်းပႆႇလိုမ်းၵႂၢမ်းလုင်းလွႆမုၼ် ၼႂ်းၸႂ်ဝႃႈ ၵူၼ်းထဝ်ႈၵေႃႉၼႆႉ ပႄႉမႃးၸေႃႇၵႃးလူလၢႆသေႇၼႃႇ ၶဝ်ႁဵတ်းလူင်ႁဵတ်းလၢင်ၼႆ ၸႂ်ပေႃးၶူမ်တိၵ်းတိၵ်းယဝ်ႉ။ ထိုင်မႃး 17 ဝၼ်း 2 လိူၼ် 47 1308 လိူၼ် 3 လွင်ႈ 12 ၶမ်ႈ ဝၼ်းဢႅင်ႇၵႃႇ ပၢင်တုမ်ပၢႆးမိူင်း ၼႅင်ႇငၢၼ်းယီး ယဝ်ႉတူဝ်ႈလႄႈ ၸဝ်ႈၾႃႉလူင်မိူင်းပွၼ် ၸဝ်ႈၸၢမ်ႇထုၼ်းၵေႃႈ ပူၼ်ႉလူင်းမိူဝ်းဝဵင်းယၢင်ႇၵုင်ႇ ၵိုတ်းထၢမ်းၵၢၼ်ဝူၼ်ႇလူင် တၢင်တူဝ်ၵူၼ်းမိူင်းတႄႇဝသၼ်လွႆ တႅမ်ႈမၢႆငဝ်ႈဢၵ်ႉမႆႇမီႈ ၽွႆႉၸီးပုင်ႇ ဢၶေႇၶၢမ်ႇဢုပတေႇ တီႈလုမ်းလူင်လုတ်ႉတေႃႇ ပႃႇလီႇမၼ်ႇ ၼႂ်းဝဵင်းယၢင်ႇၵုင်ႇပုၼ်ႉယဝ်ႉ။ ၽွင်းယၢမ်းမၼ်းၸဝ်ႈ ႁူမ်ႈႁွမ်းတႅမ်ႈမၢႆယူႇၼၼ်ႉ တႅမ်ႈယဝ်ႉၵႂႃႇထၢၼ်ႇႁိုဝ် ပဵၼ်ၸိူဝ်ႉႁိုဝ်ဝႆႉ ပွတ်းလႂ်တွၼ်ႈၼၼ်ႉ ၵႆႉပွႆႇပၼ်ၼႂ်းႁူင်းပွႆႇသဵင် ႁႂ်ႈလႆႈငိၼ်းၵၼ် ၼႂ်းရေႇတီႇယူဝ်ႇ ယူႇၶိူဝ်းၶိူဝ်း။ ၵူၼ်းပွႆႇသဵင်ၽၢႆႇတႆးႁဝ်း မိူဝ်ႈၼၼ်ႉ ပဵၼ်ဢတွင်းဝူၼ်ႇ ၸဝ်ႈၾႃႉၶုၼ်ၸေႇသတူင်ႇ ၸၢႆးၵႃႇသီႇ သြႃႇၵႃႇသီႇ ႁွင်ႉၵၢပ်ႈမိူဝ်ႈၶမ်းၼႆယဝ်ႉ။ ၼွၵ်ႈသေၼၼ်ႉ လွင်ႈတၢင်းပိူင်ပဵၼ် ဢၼ်ၶိုၵ်ႉလိုၵ်ႉမၼ်းလႄႈသင် လွင်ႈမၼ်းၸဝ်ႈ ၶပ်ႉလႆႈလိၵ်ႈ ၵူၼ်းမိူင်းတႄႇဝသၼ်လွႆၶဝ် ၵူႈတီႈၵူႈမိူင်း သူင်ႇၸူးဝႃႈ ဢမ်ႇလီဢမ်ႇမၢၼ်ႈ ႁႂ်ႈဝႆႉသတိ ပေႃးတႅမ်ႈမၢႆၽိတ်းဝႆႉ ၼႂ်းငဝ်ႈပိူင်မႆႇမီႈယဝ်ႉ မၼ်းတေၵႄႈယၢပ်ႇ ၸိူဝ်းၼႆႉလႄႈသင် ဢၶႂၢင်ႉဢယေးပိူင်လႂ်ၵေႃႈ မၢၼ်ႈၶဝ်ဢမ်ႇပႆႇသၢၼ်ၶတ်းသေဢၼ် ၸိူဝ်းၼႆႉလႄႈသင် မၼ်းၸဝ်ႈသႂၢင်းသဵင်ၼႂ်းၶႅပ်းၶီႈၶၢင်ႈ တၢတ်ႈပျႃးဢၼ်ဝႃႈၼၼ်ႉသေ သူင်ႇထိုင်မႃး တီႈၸဝ်ႈၾႃႉမိူင်းတႆးတင်းလၢႆ ႁႂ်ႈလႆႈႁူႉငိၼ်းၵၼ်ၼၼ်ႉ ၵႃႈလႆႈႁူႉလႆႈငိၼ်းတင်းမူတ်း မီးႁႃႈၶႅပ်း ၵႃႈတီႈၵေႃႉဢၼ်သိမ်းၶႅမ်ႉၼၼ်ႉ တေႃႇထိုင်ယၢမ်းလဵဝ် ၶႄႉၶႄႉတေၶၢင်ႉၵိုတ်းဝႆႉယူႇ ႁိုဝ်ဢမ်ႇႁူႉ။ ပိုၼ်ယိုဝ်းၸဝ်ႈတေႃႇမိူင်းပွၼ် လွင်ႈတႅမ်ႈမၢႆငဝ်ႈပိူင်မႆႇမီႈ ၽွင်းငမ်းၼႆႉ တင်ႈဢဝ်ၼႂ်းလိူၼ်ၾႅပ်ႉဝႃႇရီႇ မၢတ်ႉၶျ် ဢေႇပရႄႇ မေႇ ၸုၼ်ႇ လႄႈ တေႃႇထိုင်လိူၼ်ၸူႇလၢႆႇ 18 ဝၼ်း 7 လိူၼ် 47 1308 လိူၼ် 9 မႂ်ႇ ၶမ်ႈ 1 ၼၼ်ႉ လႆႈႁူႉထိုင်ၸွမ်းယူႇ။ ၵမ်ႈၽွင်ႈသေတႃႉၵေႃႈ ထိုင်မႃး 19 ဝၼ်း 7 လိူၼ် 47 1308 လိူၼ် 9 မႂ်ႇ 2 ၶမ်ႈ ဝၼ်းၸၼေႇ ယၢမ်းၼႂ် 11 မူင်း ပိုၼ်ယိုဝ်းတၢႆပႅတ်ႈ ၸဝ်ႈတေႃႇမိူင်းပွၼ်ႁဝ်း ၸဝ်ႈၸၢမ်ႇထုၼ်း ၼွၼ်းၽႄၵႂႃႇၸွမ်းၸဝ်ႈၾႃႉလူင် ၶုၼ်ၸေႇသတူင်ႇသေယဝ်ႉၵေႃႈ ဝၢႆးလိုၼ်းမႃး ပဵၼ်ၽႂ်ပုတ်ႈတၢင်တႅမ်ႈမၢႆ တႅမ်ႈမၢႆၵႂႃႇဢီႈသင်ၵေႃႈ ဢမ်ႇႁူႉယဝ်ႉ။ ယဝ်ႉၵႂႃႇၵႃႈႁိုဝ်ၵေႃႈ ၽႂ်ဢမ်ႇလႆႈႁူႉငိၼ်း။ ၵုမ်ႇၵဝ်းၵၼ်မဝ်းၵၼ်ၸွမ်းၵူၼ်းတၢႆလႄႈ လႄႇႁႃတီႉၺွပ်းၵလုမ်ႇႁူးၸေႃး လႄႈတင်းတပႄးမၼ်း ႁဵတ်းဢမူႉၶုၺ်ႇဢမူႉ ၺွပ်းလႆႈၽႂ် လၢႆၵေႃႉ ၵွင်ႈလၢႆလဝ်း တီႈလႂ်တီႈလႂ် ၶိင်ႇလႂ် တေႁဵတ်းႁိုဝ်တီႈၶဝ် ႁူးၸေႃးၶဝ်ႁွင်ႉသႄႉၼႄ မိူင်းၽိလၢတ်ႈမႃးၸွႆႈ။ ၵမ်ႈၽွင်ႈဝႃႈ ၵလုင်ႇမူးၸေႃးၶဝ်တေပႄႉ၊ ၵမ်ႈၽွင်ႈဝႃႈ တေသုမ်း ႁိမ်ၵၼ် သိုဝ်ႉလူလိၵ်ႈၶၢဝ်ႇ ႁိမ်ၵၼ်ထွမ်ႇသဵင်ရေႇတီႇယူဝ်ႇ။ ႁိူၼ်းလႂ်မီးရေႇတီႇယူဝ်ႇ ပေႃးၵၢင်ၶမ်ႈမႃး ၵူၼ်းပေႃးသတ်းတိၵ်းဝႆႉၵူႈတီႈ။ လွင်ႈဝႃႈ လၢႆးတႅမ်ႈမၢႆငဝ်ႈပိူင် မႆႉမီႈၽွင်းငမ်းမိူင်း မိူဝ်းၼႃႈၼၼ်ႉ လူင်လိုမ်းပႅတ်ႈဝႆႉ ၽႂ်မၼ်းယဝ်ႉ။ ၵေႃႉၶၢမ်ႇလိုမ်းၵေႃႈ ၵေႃႉၸၢင်ႇလိုမ်း။ ၵႃႇလၽွင်းယၢမ်းၵေႃႈ ဢမ်ႇပႂ်ႉၽႂ်၊ မၢၼ်ႈၶဝ်ၵေႃႈ ၵႃႈၶဝ်လူဝ်ႇႁဵတ်းၼၼ်ႉ ဢမ်ႇပႂ်ႉၽႂ် ဢမ်ႇထၢမ်ၽႂ် ႁဵတ်းယူႇတိၵ်းတိၵ်း တေႃႇထိုင် 1948 လိူၼ်ၸၼ်ႇၼဝႃႇရီႇ 4 ဝၼ်း ယၢမ်းၼႂ် 4 မူင်းပၢႆ 45 မိၼိတ်ႉ 1309 လိူၼ်ၵမ်လွင်ႈ 9 ၶမ်ႈ ဝၼ်းတၼင်းၼူၺ်ႇ ဢင်းၵိတ်ႉၶဝ် ဝၢင်းပၼ်ဢႃႇၼႃႇ လွတ်ႈလႅဝ်းသဝ်းၶေႃၼၼ်ႉ ငိူင်ႉဝႄႈပႅတ်ႈဝႆႉ ႁဵတ်းၼၼ် ဢမ်ႇတူၵ်းဢမ်ႇထၢမ် ဢမ်ႇငိၼ်းသင်ယဝ်ႉ။ တီႈဢၼ်လီသႂ်ႇၸႂ်။ ၼိုင်ႈ၊ ၵူၼ်းၵေႃႉဢၼ်ၶႂ်ႈလႆႈၵျေးၸိမ်ႇလူင်ၼၼ်ႉ တႃႇၸုၼ်ႉၵျေးၸိမ်ႇဢွၼ်ႇ ဢမ်ႇယၢပ်ႇၸႂ်။ သွင်၊ တႃႇပႄႉပိူၼ်ႈၵူၼ်းတင်းၼမ်ၼၼ်ႉ တၵ်းၶၢမ်ႇသုမ်းၵူၼ်းၵႄႇဢွၼ်ႇၼႆသေ ဢမ်ႇယၢပ်ႇၸႂ်။ သၢမ်၊ ပုၼ်ႈတေပႄႉၵိၼ်ၵူၼ်းၸႂ်သိုဝ်ႈၼၼ်ႉ တႃႇၵူတ်ႉငဵဝ်ႉပႅတ်ႉလႅၼ် ဢမ်ႇယၢပ်ႇၸႂ်။ သီႇ၊ ၼင်ႇႁိုဝ်ပိူၼ်ႈတေၵူဝ်ႁဝ်းၼၼ်ႉ တႃႇႁဵတ်းႁၢႆႉမိူၵ်ႈၵျၢမ်းထၢမ်းၼၼ်ႉ ဢမ်ႇယၢပ်ႇၸႂ်။ ႁႃႈ၊ ပိုၼ်ၵၢင်ႇလႄႈၶဵဝ်းၼႆႉ မတ်ႉႁွမ်းၵၼ်ပဵၼ်တုမ်ႉ ဢမ်ႇၸၢင်ႈ။ မိူၼ်ၼႆ ၵၼ်းႁွၵ်ႇလႄႈမွၼ်ႉထႆ မတ်ႉႁွမ်းၵၼ်ႁႂ်ႈပဵၼ်တုမ်ႉၵေႃႈ ဢမ်ႇၸပ်းၵၼ်လႆႈ မိူၼ်ၼင်ႇၼၼ်ယဝ်ႉ။ ဢၼ်လႆႈလွတ်ႈလႅဝ်းသဝ်းၶေႃဝႆးဝႆးၼႆၵေႃႈ ပိူဝ်ႈဝႃႈ ၵူၼ်းမိူင်းႁူမ်ႈတုမ်မႂ်ႇၶဝ် ၸဵဝ်း တင်ႈ ၸဵဝ်းတၢင်ႇလႆႈမၢႆမီႈငဝ်ႈပိူင် ၽွင်းငမ်းၶဝ်ဝႆးဝႆးလႄႈ လႆႈဝႃႈ ၼႆသေၵေႃႈ ပေႃးၵူၼ်းတႆးႁူတ်ႉသၼ်လွႆၶဝ်ထၢမ် ႁဵတ်းႁိုဝ်လႄႈ ငဝ်ႈပိူင်မၢႆမီႈၽွင်းငမ်း မိူင်းႁူမ်ႈတုမ် ပေႃးတၼ်းယဝ်ႉၼႆ မၢၼ်ႈၶဝ်တွပ်ႇဝႃႈ လွင်ႈၼႆႉလႆႈၽွႆႉၵွမ်ႇတီႇ ၽွမ်ႉၵၼ်တင်းဝူတ်ႉလူင်တေႃႇယႃႉ ၵူၼ်းၵႅပ်ႉမၢႆမီႈ ဢုပ်ႉတေႇသဵၼ်ႈၼႄၶဝ် ႁဵတ်းႁႂ်ႈၸဵဝ်းယဝ်ႉသေ တၢင်ႇၼႄ ဢၸူဝ်းယႃႉ ဢင်းၵိတ်ႉလႄႈ ၸဵဝ်းလႆႈလွတ်ႈလႅဝ်းသဝ်းၶေႃ တွပ်ႇတႅၼ်းမႃးၵႂၢမ်းၸိူင်ႉၼႆ။ မၼ်းပဵၼ်ဝႆႉ ယႃႇယီႇၸူဝ်ႈၶၢဝ်းၵူၺ်း။ ပေႃးႁဝ်းၽွႆႉၸီး ပျီႇတုလုတ်ႉတေႃႇ လူႇမဵဝ်းၸုလုတ်ႉတေႃႇ မီးပႃႇလီႇမၢၼ်ႇယဝ်ႉ ယၢမ်းၼၼ်ႉ ၸွင်ႇမႄးတႅပ်းတတ်းမၵ်းမၼ်ႈ။ မိူဝ်ႈၼၼ်ႉ လူဝ်ႇတူဝ်းၵူႇသေႃႉ ပေႃးယွမ်းႁႂ်ႈထႅင်ႈ ပေႃးလိူဝ်ဢဝ်ဢွၵ်ႇသေ ဢတီႇပိဝ်ႉမၼ်ႈၵိုမ်း ယိပ်းတိုဝ်းၵႂႃႇၼႆယဝ်ႉ။ တင်ႈဝၼ်းပူႇၶျုၵ်ႉဢွင်ႇသၢၼ်း ၸဝ်ႈတေႃႇမိူင်းပွၼ်ၶဝ်ၵဝ်ႈၵေႃႉ သဵင်ႈၵႂႃႇ တၢႆၵႂႃႇ ၼႂ်းလိူၼ်ၸူႇလၢႆႇ တေႃႇထိုင်တီႇသႅမ်ႇပႃႇ ယၢမ်းၽွင်း 6 လိူၼ် ႁႂ်ႈဢွၵ်ႇမႃးႁၢင်ႈၽၢင် မိူင်းႁူမ်ႈတုမ်ၼၼ်ႉ ၵိုင်ႉၵၢင်ႉၵမ်းလဵဝ်။ ၼႂ်းမိူင်းၸဝ်ႈၾႃႉၶဝ် ၸဝ်ႈၾႃႉၸိူၵ်ႈၵေႃႉလႂ်ၵေႃႈ ၸီႉဢဝ်ႁႂ်ႈပဵၼ်ပႃႇလီႇမၢၼ်ႇဢမၢတ်ႈၼႆလႄႈ ႁွင်ႉလဵၼ်ႈယူၼ်းယူႇဢမၢတ်ႈၼႆယဝ်ႉ။ ပိူဝ်ႈၼႆ တီႈၼႂ်းပၢင်တႅမ်ႈမၢႆမီႈဢုပ်ႉတေႇၼၼ်ႉ ဢမ်ႇႁူႉလွင်ႈလၢႆးမၼ်းဢီႈသင် ယူႇၼွၵ်ႈမၼ်း လွမ် မိူၼ်ၵူၼ်းတူၺ်းပၢင်ၽၢႆႉ ဢမ်ႇလႆႈႁူႉတူဝ်ထႅၼ်ႈတူဝ်ၵူဝ်း တူဝ်ၵိၼ်တူဝ်သိုဝ်ႈ ၸိူဝ်ႉႁိုဝ်သေ ပဵၼ်ဢုပ်ႉတေႇမႃး ဢၼ်ဝႃႈၼၼ်ႉၵေႃႈ ၽႂ်ဢမ်ႇလႆႈႁူႉယဝ်ႉ။ ဢမ်ႇႁူႉဢၢမ်းပေႃးတၢႆ ၵေႃႈႁူႉမၢႆၸႂ်ဝႆႉ။ မၢၼ်ႈၶဝ်ၼႆႉ မိူဝ်ႈပိုင်းမၼ်း ဢမ်ႇလၵ်းၵႃႈႁိုဝ် လႆႈငိူဝ်ႈသေ သုမ်းမႃးၼမ်ၼႃႇယဝ်ႉလႄႈ ပိၼ်ႇဢဝ်တၢင်းငိူဝ်ႈၼၼ်ႉ ႁဵတ်းတၢင်းလၵ်းသေ ၶိုၼ်းပႄႉၵိၼ်ပိူၼ်ႈသိုပ်ႇတၢင်ႇ ႁဵတ်းဝႆႉပၼ်ဢၵျူဝ်း ၶိူဝ်းမၢၼ်ႈၶဝ်မိူဝ်းၼႃႈ။ ဢၼ်ၼႆႉ မၢၼ်ႈၵူႈၵေႃႉဢမ်ႇလိုမ်း။ မၢၼ်ႈၼင်ႇၼၼ် ၽိတ်းၵၼ် ဢဝ်ၵၼ်တၢႆၼၼ်ႉ ပဵၼ်ပုၼ်ႈပႄႉၵိၼ်ပိူၼ်ႈလၢႆးၼိုင်ႈၼင်ႇၵဝ်ႇၼႆ ၼႆႉ ဢွၼ်လီလိုမ်း။ ၶဝ်ၼင်ႇၵၼ်ဢဝ်ၵၼ်တၢႆ တၢၼ်ႇတေမူတ်းၵေႃႈ မိူၼ်တေပဵၼ်ၽေးတေႃႇၶိူဝ်းၶဝ် ၶဝ်တေပႄႉၵိၼ်ပိူၼ်ႈၼၼ်ႉ ၶဝ်ၶိုၼ်းထုၵ်ႇၵၼ်သေ ႁဵတ်းတီႈပိူၼ်ႈ ၵႄႈၶႄၸၢတ်ႈၶဝ်ယူႇၼႆႉ ပဵၼ်ၵၢၼ်မၢၼ်ႈၶဝ်ယဝ်ႉ။ ထိုင်မႃးၵေႃးၸႃႇ 1230 တေႃႇ 1241 ထုၼ်ႇၸူႇ သဵင်ႈၵၢမ်ႇၵႂႃႇ လႄႈ ၼႃႈၵၢၼ် ၶုၼ်ႁေႃၶမ်းမၢင်းတုင်း ႁဵတ်းဢဝ်လုၵ်ႈၸၢႆးၸဝ်ႈၾႃႉမိူင်းတႆး မိူဝ်းဝႆႉၼႂ်းႁေႃ ဢဝ်လုၵ်ႈယိင်းၸဝ်ႈၾႃႉ ႁဵတ်းမေး ယႃႉထႅပ်ႇၼႃႈလိၼ်မိူင်းတႆးဝႆႉပဵၼ် ၸဝ်ႈၾႃႉဢွၼ်ႇယွႆႈယႅမ်ႈၵႂႃႇသဵင်ႈ ၸႂ်ႉႁႂ်ႈ ဢဝ်မၢၼ်ႈၸၢတ်ႈမႃးလဵင်ႉဝႆႉၵူႈမိူင်း ႁွင်ႉမုၼ်ၸဝ်ႈမိူင်းတႆးၶဝ် ၵႂႃႇသွၼ်ၽႃႇသႃႇပႃႇလိ မိူင်းမၢၼ်ႈၸိူဝ်းၼၼ်ႉ မၢၼ်ႈႁဵတ်းဝႆႉပၼ်ပုၼ်ႈတႃႇ မၢၼ်ႈၶဝ်ယၢမ်းလဵဝ် သၢႆငၢႆ သႂ်ႇငၢႆႈၵိၼ်ၸေႃႇၼၼ်ႉယဝ်ႉ။ တႃႇႁႂ်ႈပႄႉၵိၼ်မိူင်းတႆးလႄႈ ၵူၼ်းမိူင်း တေႁွတ်ႈသၼ်လွႆ ၸုမ်းၵူၼ်းၵႄႇၶဝ် ပေႃးတေဢမ်ႇၽိုၼ်ႉတူဝ်လႆႈ တေႃႇထိုင်ၸူမ်ႁၢႆၵႂႃႇသဵင်ႈၼၼ်ႉ ၶဝ်တိုၼ်းၶဝ်ႈၺၢၼ်ႇၶိုင်ပွင် ၵိၼ်လိူတ်ႈၵၼ်သေ ၵႅပ်ႉတတ်းဝႆႉ ၸဵမ်မိူဝ်ႈ ၶရိတ်ႉ 1940 ၵေႃးၸႃႇ 1302 ၼီႈ တီႈဝဵင်းမိူင်းၵွၵ်ႇ မိူင်းထႆးၼၼ်ႉ တီႈၵႂၢင်ႈမၼ်းတူၺ်းၼႂ်း မျၢၼ်ႇမႃႇ တမၢႆးဝုၼ်ႇ မၢတ်ႈတၢၼ်းၼၼ်ႉတႃႉ။ လၢႆးႁၢင်ႈပွင်ၶဝ် တီႈၵႅပ်ႈမၼ်းၸမ်ႉ ၵေႃႉႁၢၼ်ၵိၼ်လိူတ်ႈ 16 ၵေႃႉ သွေးသောက်ရဲဘော်ကြီး 16ဦး ၼႂ်းပပ်ႉမျၢၼ်ႇမႃႇ တမၢႆးဝုၼ်ႇ မၢတ်ႈတၢၼ်းမျႃးၼၼ်ႉ ၼႄဝႆႉ ပႃးႁၢင်ႈထွတ်ႇထၢတ်ႈပုင်ႇ ၵွၵ်းငိုၼ်း ဢၼ်ၶဝ်သႂ်ႇလိူတ်ႈ ၶႅၼ်ႁဵတ်းၼမ်ႉသဵတ်ႈၸႃႇ လႄႈ မိတ်ႈတႅင်းၶႅၼ် ၵွၵ်းတၵ်းသူတ်ႉၵိၼ်ၼမ်ႉလိူတ်ႈ လႄႈ မၢင်ၸီႈလူင်းလၢႆးမိုဝ်းၼၼ်ႉ တဵမ်ထူၼ်ႈယူႇ။ ၵွႆးၸိုင် လွင်ႈတၢင်းမၼ်းတႄႉ ပိူဝ်ႈပဵၼ် တွပ်ႉသီႇၶရႅတ်ႉ ဢထူးလျိုႇဝႆႉၶျႅတ်ႉ ၶေႃႈသိမ်းလိုၵ်ႉၶဝ် ဢမ်ႇသႂ်ႇပႃးလႆႈ ႁႃဢဝ်တၢင်ႇတီႈယဝ်ႉ။ ႁူဝ်ၶေႃႈ ၼိုင်ႈ ၵႃႈပဵၼ် ၶွပ်ႇဝိူင်း ဢေႇရီႇယႃႇ ၼမ်ႉလိၼ် ၸိူဝ်းမီးတႂ်ႈဢႃႇၼႃႇဢိင်းၵလဵတ်ႈၶဝ် ႁွင်းငမ်းၼႆႉ တၵ်းလႆႈမီးၼႂ်းမိုဝ်းမၢၼ်ႈ လႄႈ ပဵၼ်ဢၶျုၵ်ႈဢၶျႃႇဢႃႇၼႃႇပၢႆႇ ၶွင်မိူင်းမၢၼ်ႈၵေႃႉလဵဝ်သိမ်း။ သွင် ၵႃႈပဵၼ်လွင်ႈမၢၵ်ႈမီးၼႂ်းမိူင်းမၢၼ်ႈ တေလႆႈပဵၼ်ၶွင်မၢၼ်ႈ လႄႈ မီးၼႂ်းမိုဝ်းမၢၼ်ႈၵေႃႉလဵဝ်။ သၢမ် လၢႆးပွင်မိူင်း လႄႈ လၢႆးႁႄႉၵင်ႈတင်းလၢႆ တေလႆႈပဵၼ်ၶေႃႈသဵင်ၵွႆးမိုဝ်းမၢၼ်ႈၵေႃႉလဵဝ်။ ၵ ႁၢႆး ဢႄႇၵျူႇၶေးသျိၼ်း ထိၵ်ႉတၢၼ်းပိၺ်ႇၺႃႇယေး ၵၢၼ်တၢင်းႁူႉၸၼ်ႉသုင်။ ၶ ႁၢႆး ဢီႇၶေႃးၼေႃးမီး ထိၵ်ႉတၢၼ်းၸီးပွႆးယေး လွင်ႈမၢၵ်ႈမီးၸၼ်ႉသုင်။ င ႁၢႆး တီႇၾႅၼ်ႉ လွင်ႈႁႄႉၵင်ႈမိူင်းၸၼ်ႉသုင် ထိၵ်ႉတၢၼ်းၵႃႇၵႂႃႇယေး။ ပိူင်လူင်မၢႆၶိုၵ်ႉၸိူဝ်းၼႆႉ တေဢမ်ႇလႆႈႁွတ်ႈၽႅဝ်ၼႂ်းမိုဝ်းၵူၼ်းၸုမ်းၵႄႇၶဝ် ဝႃႈၸိူင်ႉၼႆ။ ပုၼ်ႈၵူၼ်းၸုမ်းၵႄႇၸူမ်ႁၢႆ။ ၼိုင်ႈ တူၺ်းၼေႃးမုၸၼိတ်ႉ တႃႇဢဝ်လိူတ်ႈလေႃးၵၼ် မၢၼ်ႈတူဝ်ပေႃႈ ႁႂ်ႈဢဝ်တူဝ်မႄႈ ၵူၼ်းၼွၵ်ႈၶိူဝ်းတိၵ်းတိၵ်း။ ၵ ပေႃးလုၵ်ႈယိင်းၽၵ်းၵႃႇ လႆႈငိုၼ်းၸွႆႈထႅမ် ဢသူဝ်းယႃႉပၼ် 3 ပၢၵ်ႇ၊ ပေႃးပဵၼ်လုၵ်ႈယိင်းပူႇႁဵင် ပူႇမူင်ၶဝ် ၸွႆႈငိုၼ်း 5 ပၢၵ်ႇ၊ ပေႃးပဵၼ်လုၵ်ႈယိင်းၸဝ်ႈၾႃႉလႄႈ ၵူၼ်းပိၺ်ႇၺႃႇသီႇ ၵူၼ်းမီးၶဝ်ၼၼ်ႉ ဢသူဝ်းယႃႉၸွႆႈပၼ် 1000 ႁႂ်ႈဢဝ်မေးမႄႈယိင်း ၵူၼ်းၶိူဝ်းဢွၼ်ႇၶဝ် ဝႃႈၸိူင်ႉၼႆ။ သွင် ၵူႈတီႈၵူႈလႅၼ် တၢင်းမေႃလိၵ်ႈမၢၼ်ႈ ၵႂၢမ်းမၢၼ်ႈ တၢင်ႇၸိုဝ်ႈမၢၼ်ႈ ႁႂ်ႈၸိုဝ်ႈတူဝ်ႁူဝ်ၵူၼ်း။ သၢမ် ထၢတ်ႈသိင်ႇ ဢယိင်ႉ ၶိင်းငႄႈမၢၼ်ႈ တေလႆႈႁွတ်ႈၵႂႃႇၵူႈတီႈၵူႈမိူင်း။ သီႇ မၢၼ်ႈတင်းလၢႆ တၵ်းလႆႈၶၢႆႉၵႂႃႇ ၽိုတ်ႉယူႇၽိုတ်ႉၵိၼ် ၼႂ်းၵႄႈၶိူဝ်းၵူၼ်း ၵီႇတႄႇဢူဝ်ႇသၼ်လွႆၵူႈတီႈ။ ႁႃႈ မုၼ်ၸဝ်ႈမၢၼ်ႈၶဝ် တေလႆႈႁဵတ်းၸုမ်း တွင်ႇတၢၼ်းတႃႇၼႃႇပိဝ်ႉ လႄႇႁႃသွၼ်လိၵ်ႈသွၼ်ထမ်း ၵဵပ်းလုၵ်ႈတိၼ်ၽႃႉၶဝ် မီးဝႃႉမႄႉသေ သူင်ႇမႃးမိူင်းမၢၼ်ႈ ၽုၺ်ႇပဵၼ်ၵျွင်းလုၵ်ႈတိၼ်ၽႃႉ ၽုၺ်ႇပၼ်တိူၵ်ႈၵမ်ႇထၢၼ်း ၵူႈတီႈ တေလႆႈသွၼ်ပၼ် ၽႃႇသႃႇဝႃႇတ ၽိင်ႈငႄႈမၢၼ်ႈ တီႈဢဵၼ်းဢၢၼ်းယိူင်းမၢႆ မီးဝႆႉတဵမ်ႁိုင်ယဝ်ႉ။ ၸွင်ႇႁဵတ်းၸွမ်းမႃး ၵႃႈဢၼ်ပဵၼ် ၵႃႈဢမ်ႇပဵၼ်ဢမ်ႇၸူး တၢႆတၢႆလိပ်းလိပ်း မၢၼ်ႈတင်းလၢႆ ၸဵမ်တူဝ်ပေႃႈတူဝ်မႄႈ ၶႃႈၶုၼ်မုၼ်ၸဝ်ႈ ပိူၼ်ႈၶဝ်ႈမိုဝ်းၵၼ်ႁဵတ်းဝႆႉပၼ် ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းမၢၼ်ႈၶဝ်ၼၼ်ႉယဝ်ႉ။ မၢင်တီႈဢဝ်ငိုၼ်းပိူၼ်ႈ ၶိုၼ်းၸၢႆႇလဵင်ႉပိူၼ်ႈ ႁႂ်ႈပိူၼ်ႈၸူမ်းဢၢမ်း၊ မၢင်ပွၵ်ႈဢဝ်ၶွၼ်ႉပိူၼ်ႈ ၶိုၼ်းတွႆႇႁူဝ်ပိူၼ်ႈ ႁႂ်ႈပိူၼ်ႈၸဵပ်း။ ၸိူဝ်းၼႆႉပဵၼ် ပရိယႄႇမႃႇယႃႇ သူႇပႃႇထရိၵ်ႉ ဢၼ်ယႂ်ႇၶိုၵ်ႉလိုၵ်ႉလူင် မဵဝ်းပိူၼ်ႈဝူၼ်ႉဢမ်ႇပွင်ႇ ႁၼ်ဢမ်ႇၶိုတ်းၼၼ်ႉယဝ်ႉ။ ႁဵတ်းၵဵင်ႈတႅၵ်ႇယၢႆႈၵၼ်၊ မၢၼ်ႈၶဝ်ႁဵတ်းၵဵင်ႈတႅၵ်ႇယၢႆႈၵၼ်။ ၼင်ႇဢၼ်ၼႄမႃး လွင်ႈလၢႆးၸိူဝ်းၼႆႉ ၽုၺ်ႇဝႆႉတီႈၵႅပ်ႈမၼ်းသေ တေလႆႈသိုပ်ႇၵၼ် လူမႅၼ်ႈၵႂႃႇၽၢႆႇၼႃႈ တင်းၼမ်လႄႈ ၸင်ႇလႆႈတင်ႈႁူဝ်ၶေႃႈၸိူဝ်းၼႆႉဝႆႉဢွၼ်တၢင်းယဝ်ႉ။ မိူဝ်ႈပီ 1948 လိူၼ်ၸၼ်ႇၼဝႃႇရီႇ 4 ဝၼ်း 4 မူင်းပၢႆ 45 မိၼိတ်ႉ ၼႂ်ၸဝ်ႉလႆႈလွတ်ႈလႅဝ်းသဝ်းၶေႃ ၽသပလ ၶိုၼ်ႈမႄးဢုပ်ႇၵုမ်ၵၼ် ႁၢင်ႈလွၵ်းလၢႆးမၼ်းယဝ်ႉ ၸႅၵ်ႇၵူၼ်း ၸႅၵ်ႇငိုၼ်း တွင်း ၸႅၵ်ႇၼႃႈလိၼ် တီႈႁဵတ်းၵၢၼ် ၸႅၵ်ႇၶူဝ်းယိပ်းၵၼ် ၸဵမ်မိူဝ်ႈၼႂ်းလိူၼ်ၸၼ်ႇၼဝႃႇရီႇ တင်းၾႅပ်ႇဝႃႇရီႇ ယဝ်ႉတူဝ်ႈလီငၢမ်း။ ထိုင်မႃးၼႂ်းလိူၼ်မၢတ်ႉၶျ် ၵူဝ်ႇၵူဝ်ႇၵျီး ၼၢမ်းႁူဝ် တၶိၼ်ႇၸူဝ်း တင်း လၵ်ႉၽုၺ်ႇတိူၵ်ႈငိုၼ်းပၼ်ႇ ဢၼ်မီးတီႈပႃႇၵရႃႇလၢၼ်း ၼႂ်းဝဵင်းယၢင်ႇၵုင်ႇၼၼ်ႉ 40 သႅၼ် ပၢႆႈဢွၵ်ႇၵႂႃႇမူၵ်းထိူၼ်ႇ ဢွၵ်ႇၸိုဝ်ႈဝႃႈ ဢလၢၼ်ႇၼီႇ ၶွမ်ႇမိဝ်ႇၼိတ်ႉ ၼႆယဝ်ႉ။ လုၵ်ႉၽိုၼ်ႉသုၵ်ႉၵဝ်း ၶိုၼ်းလူင်ပွင်ၸိုင်ႈမၢၼ်ႈ။ ၽၢႆႇၼိုင်ႈသမ်ႉ တၶိၼ်ႇတၢၼ်းထုၼ်း ဢွၼ်ႁူဝ်ၶဝ်ႈထိူၼ်ႇ ဢွၵ်ႇၸိုဝ်ႈဝႃႈ ဢလၢၼ်ႇၽိဝ်ႇၶွမ်ႇမိဝ်ႇၼိတ်ႉ ၼႆသေ ယႃႉၵဝ်းထႅင်ႈ တၢင်းၼိုင်ႈ ႁဵတ်းၼႆ။ ၵမ်းၼႆႉ ၵူၼ်းလူင်ၽသပလ ဢဝ်ႁဵတ်းတီႈလၢတ်ႈ ၸီႉၼႄ သမတလူင် ၸဝ်ႈၾႃႉလူင်ယွင်ႁူၺ်ႈ ၸဝ်ႈသူၺ်ႇတႅၵ်ႈ တူၺ်းၼႄမၢၼ်ႈၸိူဝ်းၼႆႉ ၽွၵ်ႈၶဵတ်ႇၸႃႇသေ လုၵ်ႉၽိုၼ်ႉႁဝ်းယူႇယဝ်ႉ။ လွတ်ႈလႅဝ်းသဝ်းၶေႃ ယင်းပႆႇႁိုင် ပေႃးပဵၼ်ၸိူင်ႉၼႆ။ ယွၼ်ႉၼႆ ပေႃးၸဝ်ႈၾႃႉၶဝ်လႄႈ ပီႈၼွင်ႉ မိူင်းတႆးမိူင်းလွႆ တီႈယွတ်ႈသၼ်လွႆ တင်းႁဝ်း ၽၢတ်ႇၽႄၵၼ်ၸိုင် မိူင်းလွတ်ႈလႅဝ်းသဝ်းၶေႃႁဝ်း တေတူၵ်းသုမ်းၶိုၼ်း ၼႂ်းမိုဝ်းပိူၼ်ႈယဝ်ႉ ၸိူင်ႉၼႆ။ ၸဝ်ႈသမတလူင် ၸဝ်ႈသူၺ်ႇတႅၵ်ႈ ၶိုၼ်းပူင်ၵႂၢမ်းၼႂ်းပႃႇလီႇမၢၼ်ႇ ၽႂ်ယႃႇပေတႅၵ်ႇယၢႆႈ ဝႆႉၸႂ်ၽၼ်ႈၵႅၼ်ႇ ပဵၼ်တုမ်ႇလဵဝ်ၵၼ်သေ ဢေႇၵမ်း ဢဝ်ၵႂၢမ်းၵွတ်ႇတိုတ်ႉၸပ်းၵၼ် ပၼ်ၸိုဝ်ႈပၼ်ႁႅင်း ၸိူင်ႉၼႆယဝ်ႉ။ ၵေႃႉဢၼ်လၢတ်ႈႁၼ် ၼမ်ႉလႆတႂ်ႈၽိူင်း ပရိယႄႇမႃႇယႃႇမၢၼ်ႈၶဝ်ႁဵတ်း ဢမ်ႇၸႂ်ႈလၢႆးမၼ်းၼႆႉ ၸၼ်ႇရႄႇ ပူဝ်ႇၶျုၵ်ႈလူင် တပ်ႉယၢင်းၽိူၵ်ႇ၊ ၸၼ်ႇရႄႇ ပူဝ်ႇၶျုၵ်ႈလူင် တပ်ႉၶၢင် ၸေႃးပႃႉဢူးၵျီး တင်း ၼေႃႇသႅင်း ဢုပ်ႇၵၼ်ဝႃႈ ႁႂ်ႈၼေႃႇသႅင်း ဢဝ်ပုၼ်ႈၽွၼ်း မိူဝ်းသေႃႇသူၼ်းၸဝ်ႈၾႃႉမိူင်းတႆးတင်းလၢႆ ႁႂ်ႈဢဝ်ႁႅင်းသိုၵ်း ၸိူဝ်းဢၼ်ၵိုတ်းၵၼ်ၼၼ်ႉ ၵႃႈမီးႁဝ်းၽွမ်ႉသဵင် လုၵ်ႉႁိမ် လုၵ်ႉႁႅမ်မၢၼ်ႈ မိူဝ်ႈလဵဝ်ၵၼ်ၼႆ ဝႃႈၼႆယဝ်ႉ။ ၵွင်ႈမျွၵ်ႈလႄႈၵူၼ်း ၵႃႈမီးယၢင်းၶဝ်ႈထိူၼ်ႇပႅတ်ႈ ၼႂ်းလိူၼ်မၢတ်ႉၶျ်ၵမ်းလဵဝ် ဢမ်ႇပၼ်တူၵ်းလိုၼ်းမၢၼ်ႈၶဝ်ၼင်ႇၵဝ်ႇ။ ၵမ်းၼႆႉ ထႅင်ႈတၢင်းမၢၼ်ႈၶဝ် မိူဝ်းၶဝ်ႈၶွၼ်းပၼ် သမ္မတလူင် ၸဝ်ႈသူၺ်ႇတႅၵ်ႈတိၵ်းတိၵ်း ပေႃးတေဢမ်ႇၸၢင်ႈထွၼ်ယႃႇ ပေႃးတေဢမ်ႇၸၢင်ႈၼွၼ်းယဝ်ႉ။ ၼႂ်းႁူင်းပွႆႇသဵင် ၼႂ်းလိၵ်ႈပိုၼ်ၶၢဝ်ႇၵေႃႈ သေႃႇသူၼ်း ၵူၼ်းၼႂ်းဝဵင်းၶဝ် ဢူၼ်ဢၢၼ်သူၼ်သၢၼ်မႃးၵူႈတၢင်းယဝ်ႉ။ မဝ်ႇၸွမ်းၵူၼ်းတၢႆ ၵမ်ႈၽွင်ႈ မဝ်ႇၸွမ်းၵူၼ်းတၢႆ ဢွင်ႇသၢၼ်းၶဝ် ၵလုင်ႇဢူးၸေႃး ဢူးၸေႃးၶဝ် တင်းပႆႇလဵၼ် ၽၢႆႇၼုမ်ႇၶႄႇၼူင်ၸိူဝ်းၼႆႉ သမ်ႉဢွၵ်ႇမႃး ပွႆႇႁႂ်ႈၵူၼ်းမိူင်းတႄးႁူတ်ႈသၼ်လွႆၶဝ် ၵႂၢင်ႈမဝ်းၸွမ်း ၼႂ်းၵႄႈၸိူဝ်းၼႆႉ လွင်ႈဝႃႈမီးဝႆႉ မႂ်မီးဢုပတေႇၽွင်းငမ်း ဝၢၼ်ႈမိူင်းမိူဝ်းၼႃႈ တႃႇလႆႈယူႇလီဝၢၼ်ၸႂ်ၼၼ်ႉ မဝ်ႇတၼ်းၶုၵ်းၸႂ်လႆႈ မႆႈၵွပ်ႈဢၼ်ႁၼ်ယူႇတႂ်ႈတႃ ၵမ်းလဵဝ်ၵွႆးၼၼ်ႉယဝ်ႉ။ ၼေႃႇသႅင်းၵေႃႈ ႁႅၼ်းဢဝ်ၶူဝ်းသိုၵ်းမၼ်း တီႈမိူင်းယၢင်းၽိူၵ်ႇ ၶိုၼ်ႈမႃးမိူင်းတႆး ၽွင်းဢဝ်ၸဝ်ႈၾႃႉၶဝ် မိူဝ်းတုမ်ၵၼ်တီႈမိူင်းၵိုင်။ ၼေႃႇသႅင်းမွၵ်ႇလၢတ်ႈၼႄ တၢင်းႁဵတ်းမၼ်း ၵူႈၸိူဝ်ႉၵူႈပိူင် မၢၼ်ႈၶဝ်ၼႆႉ ဢမ်ႇၸႂ်ႈလၢႆးမၼ်း၊ မိူဝ်းၼႃႈႁဝ်းတင်းလၢႆ တေတုၵ်ႉၶယဝ်ႉ။ ပိူဝ်ႈၼႆ ၸဵမ်မိူဝ်ႈၸဝ်ႉၸဝ်ႉ ႁၢၵ်ႈမၼ်းပႆႇတၼ်းယင်ႇမၼ်ႈၼႆႉ ႁဝ်းလူဝ်ႇၽွမ်ႉၵၼ် ႁႅမ်မၢၼ်ႈၵမ်းလဵဝ်ယဝ်ႉၼႆ ၸဝ်ႈၾႃႉၶဝ် ထွမ်ႇၵႂၢမ်းမၢၼ်ႈ ထွမ်ႇၵႂၢမ်းမၼ်းၼေႃႇသႅင်း ဢမ်ႇထွမ်ႇၵႂၢမ်းမၼ်းၼေႃႇသႅင်းၵွႆးဢမ်ႇၵႃး သမ်ႉပၢႆဝႃႈ ၸဝ်ႈၵဝ်ႇၼႆႉ ၵိၼ်သူးဢင်းၵိတ်ႉသေ မႃးၸေႃးႁဝ်းၽိတ်းၵၼ် ၸိူင်ႉႁိုဝ်။ တိူဝ်ႉၵႃႈ ၸႃႇၶျုၵ်ႈပၢင်လူင် ပေႃးမီးယဝ်ႉ တွပ်ႇၶိုၼ်းၸိူင်ႉၼႆ။ မၢင်မိူင်း ပၢႆၶႂ်ႈၸူႉသိုၵ်း တိုၵ်းၶိုၼ်းၼေႃႇသႅင်းၵွၼ်ႇ။ ပိူဝ်ႈၼႆ ၸဝ်ႈၾႃႉမိူင်းယႆၵေႃႈ ႁၢၼ်းဢဝ်မူႉထၢမ်း ပလိၵ်ႈမၼ်းၵမ်ႈၽွင်ႈ မိူဝ်းပႂ်ႉတၢင်းတီႈႁူဝ်ၼမ်ႉလွင်း လႅၼ်လိၼ်မိူင်းယႆ လႄႈ ၵေးသီးၸပ်းၵၼ်ၼၼ်ႉ။ ပုင်ၵႂၢမ်းဝႃႈ ပေႃးမၼ်းၶၢမ်ႈၶူဝ်မႃးလႄႈ ပေႃးမၼ်းၶၢမ်ႈၶူဝ်ၼမ်ႉလွင်းမႃး သူယိုဝ်းတႃႉ သူၶိုၼ်း တွပ်ႇၶိုၼ်းၶဝ်ၵမ်းလဵဝ် ဝႃႈၼႆယဝ်ႉ။ ၵၢမ်ႇလီ ၼေႃႇသႅင်းသမ်ႉ မႃးတၢင်းသဵၼ်ႈတၢင်း ၵေးသီးဝၢၼ်ႈၸၢမ် မၼ်းၼမ်ၵႂႃႇတၢင်းတူင်ႇလၢဝ်း ၶိုၼ်ႈမိူဝ်းတၢင်းသီႇပေႃႉ။ သင်ၼၼ် ယႄးမူႉထၢမ်း တေတၢႆၵႃႈႁိုဝ်။ ၵႂၢင်ႈတႄႉ တၢင်းမေႃသိုၵ်းဢမ်ႇမိူၼ်ၵၼ်၊ ၵွင်ႈၶူဝ်းယိပ်းတိုဝ်းၵေႃႈဢမ်ႇမိူၼ်ၵၼ်၊ ႁႅင်းပိူၼ်ႈမီးၵႃႈႁိုဝ်ၵေႃႈဢမ်ႇႁူႉ ဝႃႈၸႂ်ႉၵၼ်ၵႂႃႇတိုၵ်းၶၢင်ၼေႃႇသႅင်း ဝႃႈၼႆ။ ၼေႃႇသႅင်း ဢဝ်တပ်ႉမၼ်း မိူဝ်းၽႅဝ်ဝဵင်းတႃႈသဵဝ်ႈ ၵၢင်ဝၼ်း ၽႂ်ၵေႃႈဢမ်ႇၶၢမ်ႇႁႅင်းမၼ်းလႆႈ။ ၶုၼ်လုမ်း ၸရေးလုမ်းၶဝ် လႅၼ်ႈပၢႆႈၵၼ် ၶီႈပေႃးလၼ်ႇ။ ၶဝ်မိူဝ်းၽုၺ်ႇတိုၵ်းငိုၼ်းပၼ် မူၺ်ႇတႅၵ်ႈ ဢၸူဝ်းယႃႉ ဢဝ်ၵႂႃႇၽဵဝ်ႈမူတ်း ၵႃႈၶဝ်ပႄႉ ပႅၵ်ႉသၢၼ်ႇမဵတ်ႉယွႆႈ ဢမ်ႇၵိုတ်း ဢဝ်ႁဵတ်းၽူၼ်ငိုၼ်းၽူၼ်ၶမ်း ၽၢဝ်ႇပိုၼ်ၼႂ်းဝဵင်းလႃႈသဵဝ်ႈ ပေႃးတူဝ်ႈယဝ်ႉ။ ၼေႃႇသႅင်း မိူဝ်းလၢတ်ႈၸဝ်ႈၾႃႉသဵၼ်ႈဝီ ၶႂ်ႈႁွင်ႉၸဝ်ႈၾႃႉ ပွတ်းႁွင်ႇတင်းသဵင်ႈ မႃးၸူႉၵၼ် ၶိုၼ်းၽိုၼ်ႉမၢၼ်ႈၼႆ မၼ်းသမ်ႉ ၸဝ်ႈၾႃႉသမ်ႉဢမ်ႇၽွမ်ႉမၼ်းလႄႈ ၶၢင်ၶဝ် တီႉဢဝ်ၸဝ်ႈၾႃႉသဵၼ်ႈဝီၵႂႃႇ ၵူႈၸႃႉၵူႈလႆႈ ဢွၼ်ႁူဝ်ဢယႃႇသီႇ ၼႂ်းဝဵင်းလႃႈသဵဝ်ႈလႄႈ သဵၼ်ႈဝီ ဢဝ်ၵႂၢမ်းလီၵႂႃႇပွၼ်ႈၶျေႃးယွၼ်း ၸင်ႇလႆႈၶိုၼ်းမႃးၸဝ်ႈၾႃႉမိူင်းသဵၼ်ႈဝီယဝ်ႉ။ ပေႃးမဵဝ်းတေၵူင်ႈၵေႃႈ မၢၵ်ႇမၼ်းႁူင်ႈတဵမ်ၸဝ်ႉ၊ မဵဝ်းတေဢမ်ႇၸၢင်ႈယဝ်ႉၵေႃႈ မီးဢၼ်ၵၢတ်ႈ၊ မဵဝ်းတေၵႃႉဢမ်ႇမျၢတ်ႈၵေႃႈ ႁၼ်လၢႆးသုမ်းၵမ်းလဵဝ်။ မိူၼ်ၼႆ မိူင်းတႆးႁဝ်းယၢမ်းၼႆႉ ႁႅင်းသိုၵ်းဢၼ်ဝႃႈၼၼ်ႉ ဢမ်ႇမီးသင် ၵိုတ်းၶၢင်ႉဝႆႉဢိတ်း။ တေဝႃႈ ႁူဝ်သိုၵ်းလူင်ႁဝ်း ၸၼ်ႇလႄႇ ပူႇၸုၵ်းလူင်တပ်ႉတႆးႁဝ်း ၸဝ်ႈသူၺ်ႇတႅၵ်ႈ ၸဝ်ႈၾႃႉယွင်ႈႁူၺ်ႇၵေႃႈ ၶိုၼ်ႈပဵၼ်သမႃႇတသေ လိုမ်းဝၢၼ်ႈလိုမ်းမိူင်းၵႂႃႇ။ ၵူၼ်းသိုၵ်းတပ်ႉတႆးႁဝ်း ဢၼ်လႆႈၵွင်ႈ လၢႆၽူႇပၢၵ်ႇပဵင်း ပၢႆႈဢွၵ်ႇမႃးၸိူဝ်းၼၼ်ႉၵေႃႈ ၶၢႆၵိၼ်ၼိုင်ႈလဝ်း ၼိုင်ႈၸွႆႉ ၸွႆႉ 5 ၶၼ် ႁဵတ်းၸိူင်ႉၼႆယူႇယဝ်ႉ။ ၸိူဝ်းဢၼ်ဢမ်ႇၶၢႆၵေႃႈ ဝႆႉလႄႇထိူၼ်ႇ ဝႆႉယိုဝ်းၵိၼ်ပႃ ၸိူင်ႉၼႆ။ ႁႅင်းၵွင်ႈ ဢၼ်တွမ်ၵၼ်ဢိတ်းဢီႈ မီးၼႂ်းမိုဝ်းမူႉထၢမ်း လိၵ်ႈၸဝ်ႈၾႃႉၶဝ် ၼိုင်ႈမိူင်းဢမ်ႇပူၼ်ႉ 20-30 မွၵ်ႈၼႆႉ။ မၢၼ်ႈၶဝ်ႁၼ်ထိုင်လီငၢမ်း မဝ်ႇၸၢင်ႈၵူဝ်ၵိၼ်ဢီႈသင်။ ၵႆႉသင်ဝႃႈ မၢၼ်ႈဢသူဝ်းယႃႉ တေႃႇၶၢင်ၼေႃႇသႅင်ၵေႃႉလဵဝ်ၵွႆး ယင်းဢၢင်ႈသိမ်းမိူင်းသဵၼ်ႈၼီသေ ႁဵတ်းၸဝ်ႈၾႃႉၵွၼ်ႇယဝ်ႉ။ ယွၼ်ႉၼႆ ၶုၼ်မၢၼ်ႈၶဝ် မႅၼ်ႈၸႂ်လီၼႃႇ ယူႇၽၢႆႇလင်ၸဝ်ႈၾႃႉၶဝ်သေ တီႈတူဝ်လႂ်ပႄႉပဵၼ်ဢၢႆႈ တူဝ်လႂ်ပၢႆႈပဵၼ်ၼမ်ႉၽၵ်းၵုင်ႇ ယင်းဝႃႈၸိူင်ႉၼႆယဝ်ႉ။ ႁဵတ်းၼႆ သေႃႇၵၼ် သူၼ်းႁႂ်ႈတိုၵ်းၶၢင်ၼေႃႇသႅင် ၶႂ်ႈႁၼ်ႁႅင်းလႄႈ ၼမ်ႉၵတ်ႉတႆးၶဝ် တေမီးၵႃႈႁိုဝ်ၼႆယဝ်ႉ။ ၶႂ်ႈတႄႉ ၵမ်းၼႆႉ ၶၢင်ၼေႃႇသႅင်လႄႈ တႄႇသူၼ်းတုမ်ၶၢင်ၶဝ် ၼမ်ႉၽၵ်းၵႃ ၸိူဝ်းၵူတ်ႉၶၢႆ တင်းမူတ်း လူင်းမႃးၸူးၶၢင် ႁူၺ်ႈတွင် ၼမ်ႉမေႃႇမိူင်းလႅင်း ပၢင်ၵၢပ်ႇၼႃ ပၢင်ၸႃႇတိ ပၢင်ႁၵ်ႉ လွႆတဝ်ႇ လူင်းမႃး ဝၢၼ်ႈမၢၵ်ႇ ၼႂ်းဢိူင်ႇသႅၼ်ဝီတင်းလၢႆ ယဵပ်ႇၶဝ်ႈမႃး ၼႂ်းၼႄႇမိူင်းယႆ သူၼ်းဢဝ်ၶၢင်ၽႃၽိုင်ႈ လွႆလမ် လွႆဝေႃး တင်းလူင် မီးၶၢင် 600 ပၢႆပၢႆ 700 ယွမ်းယွမ်း မႃးတင်ႈတပ်ႉၼိူဝ်လွႆဝေႃး ၽိုၵ်းၵၢၼ်သိုၵ်းၶဝ် ယွၼ်းၶဝ်ႈသၢၼ် ယွၼ်းဝူဝ်း လူင်းမႃးတီႈၼႄႇပႅင်ႇမဵဝ်းၸႃးၶဝ် ႁႂ်ႈၸွႆႈသေလိၵ်ႈတၢင်းၵိၼ်။ ၼႄႇပႅင်ႇမဵဝ်းၸႃးၶဝ် ဢဝ်လိၵ်ႈတၢင်ႇၸဝ်ႈၾႃႉ၊ ၸဝ်ႈၾႃႉသမ်ႉ ဢဝ်တၢင်ႇဢသူဝ်းယႃႉမၢၼ်ႈ။ မၢၼ်ႈၶဝ်တွပ်ႇဝႃႈ ၸဝ်ႈၾႃႉၶဝ်ၵူႈမိူင်း ၽွမ်ႉႁႅင်းၵၼ်ၼႄတိုၵ်းၵႂႃႇလႄႈ ၶၢင်ဢွၼ်ႇမီးဢိတ်းၼိုင်ႈၵွႆး၊ ႁဝ်းၵေႃႈ ၵႃႈပွင်ပဵၼ်လႆႈ တေၸွႆႈယူႇၼႆယဝ်ႉ။ ၸဝ်ႈၾႃႉမိူင်းယႆ ဢဝ်လိၵ်ႈတွပ်ႇမႃးၼၼ်ႉ တၢင်ႇၼႄယွၼ်းလွင်ႈၸွႆႈထႅမ်ႁႅင်းသိုၵ်းၵႂႃႇတီႈ ၸဝ်ႈၾႃႉတင်းလၢႆ။ မၢင်မိူင်း တွပ်ႇလိၵ်ႈဝႃႈ ဢမ်ႇမီးၵူၼ်း၊ မီးဢိတ်းဢီႈၵေႃႈ ႁဝ်းလူဝ်ႇပႂ်ႉမိူင်းႁဝ်း။ မၢင်မိူင်း လိၵ်ႈၵေႃႈဢမ်ႇတွပ်ႇ ၵူၼ်းၵေႃႈဢမ်ႇသူင်ႇ။ ဢၼ်သူင်ႇမႃးမိူင်းၼွင် ၶၢၼ်းမႃးၵူၼ်း 15 ၵေႃႉ ၵွင်ႈၸေႈမိုဝ်း မၢၵ်ႇၵွင်ႈၵေႃႉ 50၊ သီႇပေႃႉသူင်ႇမႃးၵူၼ်း 25 ပႃးထႃႇၼဢုၵ်ႉၶူဝ်းယုၼ်ႉ ၼွင်ၶဵဝ်ၵေႃႉၼိုင်ႈ တူဝ်ပူႇႁဵင်ၶုၼ်ထႃး မိူင်းၶိူဝ်း။ ႁႅင်းၸွႆႈမီး 40။ သီႇပေႃႉၶဝ်မီးၵွင်ႈၸၢၵ်ႈလဝ်းၼိုင်ႈ မၢၵ်ႇၵွင်ႈ ႁႅင်းၵွင်ႈၶဝ်တဵမ်ယူႇ။ ႁႅင်းၸဝ်ႈၾႃႉမိူင်းယႆ ၽႄႁဵတ်းသၢမ်ၸုမ်း၊ ၸုမ်းၼႂ်းဝဵင်းဢွၼ်ႁူဝ် ၸုမ်းႁဵင်ဝၢၼ်ႈပုင်ႇဢွၼ်ႁူဝ် ၸုမ်းတၢင်ႉယၢၼ်းဢွၼ်ႁူဝ် တင်းသဵင်ႈမီးသီႇၸုမ်း။ တင်းၸုမ်းၶဝ်သီႇပေႃႉ ၵူၼ်းၶဝ် 25 ၵေႃႉ။ ၵူၼ်းမဵဝ်းၸႃးမိူင်းတွမ်း သႂ်ႇထႅင်ႈမီး 50 လိူဝ်လိူဝ်။ ၸုမ်းၼႂ်းဝဵင်း တင်းၸုမ်းမိူင်းၼွင် 15 ၵေႃႉလႄႈ သိုၵ်းၵူၼ်းၶၢၼ်းႁွင်ႉ လႄႈ ဢိူင်ႇၼႃးၼၢင်း ဢိူင်ႇၼမ်ႉပွင်ႈ မႃးထၢမ်း 15 ၵေႃႉ တင်းသဵင်ႈမီးၵူၼ်း 70 ပၢႆ။ ၼႂ်းၸုမ်းၼႆႉ ပဵၼ်ၶုၼ်ႁဵင်ႁူၺ်ႇတႅၵ်ႈၸူဝ်း မိူင်းယႆႁဵတ်းႁူဝ်။ ၸုမ်းမၢၼ်ႈပုင်ႇလႄႈ ၸုမ်းတၢင်ႉယၢၼ်းၶဝ် ၶႆႈၼမ်ၵေႃႈ တေမီးမွၵ်ႈလဵဝ်ၵၼ်ၼႆယဝ်ႉ။ ပေႃးတူၺ်းႁႅင်းၵွင်ႈလႄႈ ႁႅင်းမေႃၵၢၼ် တေမီးၸုမ်းသီႇပေႃႉမိူင်းတွမ်းၶဝ်ၼႆႉဢိတ်းၼိုင်ႈ။ လိူဝ်ၼႆႉ ၸုမ်းၼိုင်ႈ ၼိုင်ႈၸုမ်း တေမီးၵွင်ႈလၢႆႇၽူဝ်ႇ ၵဝ်ႈလဝ်း 10 လဝ်း။ လၢႆးတိုၵ်းသိုၵ်း လၢႆးလႆႈတွင်းဝႆႉၼႂ်းလိၵ်ႈ ၸဝ်ႈဢလွင်း ၵဵင်သိူင်းမိူင်းၶွၼ်း မုၼိပုင်ႇပဵင်ႇ ၵႅၼ်ႇတွင်ႇသိင်ႇၶဝ် တိုၵ်းၵၼ်မိူဝ်ႈၵွၼ်ႇၼၼ်ႉဝႆႉ။ ယိၼ်းပိူၼ်ႈၶႆႈၼႄ ၽွင်းလၢမ်း ၽွင်းလမ်းတိုၵ်းၵျပၢၼ်ႇၶဝ်ၼၼ်ႉ ဢိတ်းဢီႈ လိူဝ်လွႆဝေႃး တီႈၶၢင်ၼေႃႇသႅင်ၶဝ်ယူႇၼႆႉ ပဵၼ်တီႈတပ်ႉသိုၵ်းမႁႃႇမိတ်ႈ လူင်းၸွင်ႈဢမေႇရိၵၢၼ်ႇၶဝ်ယူႇ မိူဝ်ႈၵွၼ်ႇဢွၼ်တၢင်း လီၶိုၼ်ႈၸူးမၼ်း ဢမ်ႇငၢႆႈ။ ဢလႃႇ 1000 ဢၵျွင်း 100 မိူၼ်ၼင်ႇဝႃႈၼၼ်ႉ မၼ်းၸႂ်ႈတီႈၼႆႈယဝ်ႉ။ ၼႂ်းၸႂ်တႆးဝႃႈ ပေႃးဢမ်ႇသူင်ႇတၢင်းၵိၼ်ၶဝ် ၶဝ်တေပၢႆႈမိူဝ်းၵွႆး ဝႃႈၸိူင်ႉၼႆ။ ၶဝ်ဝႅတ်ႉလွမ်ႉ ၸွမ်းတိၼ်လွႆၼႆႉယဝ်ႉ။ လွင်ႈဝႃႈ ၶၢင်ၶဝ် မေႃသိုၵ်းၵႃႈႁိုဝ် ႁႅင်းၵူၼ်းမီးၵႃႈႁိုဝ် ၶိူင်ႈသိုၵ်းၵွင်ႈယိုဝ်း ၼႂ်းမိုဝ်းၶဝ်မီးသင်လၢႆလၢႆ မီးၵႃႈႁိုဝ်ၼၼ်ႉ တိုၼ်းဢမ်ႇႁူႉသေဢိတ်းယဝ်ႉ။ ၶၢင်ၶဝ်တႄႉ ပွႆႇမႃးၶၢင်ဢွၼ်ႇၶၢင်လူင် ၶၢင်ပေႃႈၶၢင်မႄႈ ႁႃၶၢႆၼိူဝ်ႉသူမ်ႈၽၢၼ်း ၼိူဝ်ႉမူ ၼမ်ႉယႃ ႁူဝ်ၽိူၵ်ႇႁူဝ်မၼ်းၶဝ် ၼႂ်းပၢင် ၶဝ်ႈပၢင်ၼိုင်ႈ ဢွၵ်ႇပၢင်ၼိုင်ႈ ၸွမ်းပၢင်ၵူၼ်းဢၼ်လွမ်ႉၸိူဝ်းၼၼ်ႉ ၸဝ်ႈဢူႈႁဝ်းၶဝ် ၸဝ်ႈမႄႈႁဝ်းၶဝ် ၸဝ်ႈပေႃႈႁဝ်းၶဝ် ဝႃႈၸိူင်ႉၼႆ ႁၢင်ႈၼိူဝ်ႁၢင်ႈငဝ် သိုၵ်းတႆးၶဝ် မဝ်ႇၼပ်ႉသွၼ်ႇ သၢင်ႈၵိၼ် ၶၢင်ပေႃးႁၼ်တိၼ်ဝႆႉသဵင်ႈသဵင်ႈယဝ်ႉ။ ထိုင်မႃး 1310 လိူၼ် 7 လွင်ႈ 3 ၶမ်ႈ ၼႂ်ၸဝ်ႉ ယၢမ်း 3 မူင်း ၶၢင်ၶဝ် လူင်းၸုတ်ႇၽဝ်ဝၢၼ်ႈလူင်ယွတ်ႇမႃႉ မိူင်းတွမ်း ၽွင်းၼွၼ်းလီ ဢမ်ႇတၼ်းႁူႉတူဝ် ပႃးတူဝ်ထႃႇၼဢု ၶူဝ်းယုၼ်ႉၼွင်ၶဵဝ် လႆႈတၢႆၵႂႃႇ ၵူၼ်းၸဵတ်းၵေႃႉ ပႃးတင်းႁိူၼ်းၸဝ်ႈမဵဝ်းၸၢႆးမိူင်းတွမ်း ၾႆးမႆႈမူတ်းတင်းဝၢၼ်ႈယဝ်ႉ။ ၶဝ်ၼႆႉ ပၢင်သိုၵ်းၵူႈတီႈ ဝႆႉသတိယူႇၽႂ်မၼ်းယဝ်ႉ။ ၶုၼ်ဢိူင်ႇၼိူဝ်တႅၵ်ႈၸူဝ်း မီးၵွင်ႈသတႅၼ်းလဝ်းၼိုင်ႈ၊ ၵွင်ႈပွတ်း 6 ၵမ်းလဝ်းၼိုင်ႈ၊ ပေႃးတီႇၵၢတ်ႇ ၵူၼ်းပႂ်ႉၸွမ်း တူဝ်မၼ်း ဢၢႆႈသၢင်ႇၵျွင်း ဢၢႆႈလၢႆးၶမ်းလဵၵ်း သွင်ၵေႃႉ ဢွၵ်ႇလႄႇလွမ်တူၺ်း လုၵ်ႉထႅၼ်ႈ တီႈပႅပ်ႉတီႈၶူဝ်ႇ ယူႇၸွမ်းလႅၼ်ထိူၼ်ႇ ၼႃႈတၢင်းဢွၵ်ႇတပ်ႉတီႈၼိုင်ႈ ပဵၼ်လႃႇႁိုၵ်းသုင် တေမီးမွၵ်ႈ 4 ဝႃး ႁႂ်ႈၶုတ်းထႅၼ်ႈပႂ်ႉဝႆႉ ၵူဝ်ပိူၼ်ႈမႃးၶိုၼ်ႈ သင်ႇလၢတ်ႈႁူဝ်ထႅဝ်ၶဝ် ႁႂ်ႈပႂ်ႉလီလီ တေႃႇမိူင်းလႅင်းၼႆ ၶိုၼ်းမႃးယူႇတီႈသပလႆး တီႈငဝ်ႈၸုမ်းသေ ပႂ်ႉထွမ်ႇ ထိင်းတူၺ်းတၢင်းၵိၼ်ယူႇယဝ်ႉ။ တီႈဢၼ်သင်ႇဝႆႉၼၼ်ႉ သမ်ႉဝႃႈ ၽင်ႇႁိုၵ်းသုင်ထၢၼ်ႇၼႆႉ ၶၢင်ငိူဝ်ႈဝႆႉ တေမႃးၶိုၼ်ႈ ၸွင်ႇၶဝ် မႃးတၢႆဢမ်ႇၸႂ်ႈ၊ ပေႃးမႃးႁဵတ်းႁိုဝ်ၵေႃႈ တေမႃးၸွမ်းတၢင်းၵႂႃႇ ဝႃႈၸိူင်ႉၼႆ။ ၶၢင်ဝႆႉၶိူဝ်းၶီႈၶၢပ်ႇ သွင်သၢမ်တီႈပႂ်ႉဝႆႉ ပေႃးထၢၼ်ႇ မူတ်ႉတွမ်ၶႅပ်းၼမ်ႉဢွႆႈ။ ၸဝ်ႈၵွင်သႅတ်ႉယၢမ်းၵေႃႈ တၢင်ႇမွင်းမၼ်း သုပ်းမၢၵ်ႇၾႆးဝႆႉ တင်းၶိုၼ်း တေႃႇမိူင်းလႅင်း လႅတ်ႇဢွၵ်ႇႁုၼ်ႁုၼ်။ တၢင်းၽင်ႇႁိုၵ်းလူင်ၼၼ်ႉ ဢမ်ႇၵႂႃႇလွမ်တူၺ်း။ မႅၼ်ႈၽွင်း 8 ၼႃႇရီႇ ၸွမ်းတၢင်းၶဝ်ပႂ်ႉၼၼ်ႉ ဢမ်ႇႁၼ်ၽႂ်မႃး။ ၶႂ်ႈၼွၼ်းၼႃႇယဝ်ႉ မွၵ်ႈၵူၼ်းသွင်သၢမ်ၵေႃႉ ၵႂႃႇပုတ်ႈသေ ဢၢင်ႈမႃးႁႃၼွၼ်း။ ၶၢင်ၶဝ်ႁဵတ်းၶူဝ်လႆယၢဝ်း သီႇဢၼ် မႃးၵၢႆႇၶိုၼ်ႈၽင်ႇႁိုၵ်း လၢႆၽၢႆႇ လႆႈၽၢႆႇလင်ၵူၼ်းပႂ်ႉတၢင်းၸိူဝ်းၼၼ်ႉ တင်းသဵင်ႈ။ ၵမ်းၼၼ်ႉ သဵင်ၵွင်ႈၶဝ်ႁူၼ်ႈပေႃးဢူၼ် တူဝ်ႈထိူၼ်ႇဝႆႉ။ ၵမ်ႈမွင်ႈ ၾႆးၽဝ်သုမ်ႉ ၵႂၼ်းၾႆးမိုတ်းမိုဝ်းသဵင်ႈ ၽႂ်ဢမ်ႇတၼ်းလႆႈသင် ပၢႆႈထူင်ႉၶဝ်ႈယွမ်ႇၶဝ်ႈယုမ်ႇ။ မၢင်ၵေႃႉလႅၼ်ႈဢွၵ်ႇၸွမ်းတၢင်း တင်းႁႆႈတင်းလႅၼ်ႈ ၶဵၼ်းႁူဝ်ပေႃးတူၵ်းမၢၵ်ႇမိူဝ်ၵႂႃႇ။ ႁၢမ်ႈသီးၵၼ်ၵေႃႈ ဢမ်ႇလႆႈ။ ပႂ်ႉၶၢမ်ႇတိုၵ်းတူၺ်းဢိတ်းၼိုင်ႈၵွၼ်ႇၼႆၵေႃႈ ၽႂ်ဢမ်ႇထွမ်ႇ။ ပၢႆႈၵဝ်ပၢႆႈမႂ်း ပေႃးပၢႆႈၵေႃႈတေယိုဝ်းၼႆၵေႃႈ ဢမ်ႇထွမ်ႇ။ မိူၼ်ဝူဝ်းတိုၼ်ႇသိူဝ် ယိုဝ်းပႅတ်ႈၵေႃႈ ၵူၼ်းႁဝ်းတေတၢႆလၢႆၵွႆး။ ဢၼ်ဢမ်ႇလႅၼ်ႈၼၼ်ႉ ၵိုတ်းသြႃႇတပႄးသၢမ်ၵေႃႉ ၶုၼ်ဢိူင်ႇ မူၺ်ႇတႅၵ်ႈၸူဝ်းလႄႈ တင်းပေႃးတီႇၵၢတ်ႉမၼ်း ၶဝ်သၢမ်ၵေႃႉ ၽႂ်လႅၼ်ႈႁဝ်းယိုဝ်းမၼ်းၼႆလႄႈ ပႆယၢင်ႈႁၢင်ႇၸွမ်းႁွႆးပိူၼ်ႈ ဝၢႆႇၼႃႈ မႃးႁႃတၢင်းၼမ်ႉပွင်ႈယူႇယဝ်ႉ။ သင်ဝႃႈၶၢင်ၶဝ်လမ်းတႄႉ တေၶိုတ်းတေလႆႈယိုဝ်းၵၼ်ယူႇ။ ၵူၺ်းၵႃႈ ၶဝ်သမ်ႉသိမ်းလႆႈသပလႅင်း မီးဝႆႉ ၶဝ်ႈသုၵ်းၽၵ်းသုၵ်း သွႆႉၼိူဝ်ႉ တၢင်ႇပႃၼဝ်ႈ ထူင်ၵိူဝ် ၶဝ်ႈသၢၼ် ၼမ်ႉမၼ်း တေၵုမ်ႇၵိၼ်ၵျေႃႇတီႈၼၼ်ႈလႄႈ ဢမ်ႇလမ်းၵွႆး တေပဵၼ်ၼႆ။ လုၵ်ႉတီႈတပ်ႉပၢင်ဢုင်မႃး ၼမ်ႉပွင်ႈ မီး 21 လၵ်း လူင်းမႃးၵိၼ်ၶဝ်ႈၼႂ်ႁိူၼ်း ပူႇမိူင်းၼႃးမၢၵ်ႇလႄႈ ႁႂ်ႈၶဝ်လႄႇလၢတ်ႈၵၼ်ဝႆႉသတိ။ ၶၢင်ၶဝ်လူင်းမႃးယဝ်ႉ တႅမ်ႈလိၵ်ႈပၼ်မိူဝ်းပူႇမူင်ၼႃးၼၢင်း ႁႂ်ႈငိူင်ႉဝႄႈၼႆယဝ်ႉ။ ၼႆယဝ်ႉၵေႃႈ သိုပ်ႇၶၢဝ်းတၢင်း မႃးလိုဝ်ႈၵိၼ်ၶဝ်ႈဝၼ်း ၽႃပလၢင်ႇ ၵုင်းမူင်း ၵၢင်ၶမ်ႈ 8 မူင်းၶိုင်ႈ ၽႅဝ်ႁိူၼ်းပူႇႁဵင်ၼမ်ႉပွင်ႈယဝ်ႉ။ ၽူၼ်ၸွမ်းတၢင်းပဵၼ်ၵူမ်ႇတင်းတူဝ် ၺႃးၽူၼ်ၸွမ်းတၢင်းပဵၼ်ၵူမ်ႇတင်းတူဝ် ယွၼ်းၶူဝ်းပုတ်ႈလၢႆႈ ၵိၼ်ၶဝ်ႈၶမ်ႈယဝ်ႉ ဢုပ်ႇၵၼ် လွင်ႈႁႂ်ႈၵူၼ်းၼမ်ႉပွင်ႈဝႆႉသတိ ၵူဝ်ၶဝ်လူင်းမႃးတၢင်းၼႆႉၼႆယဝ်ႉ။ ၼွၼ်းယဵၼ်ၸႂ် ပႂ်ႉထွမ်ႇသဵင်ၵွင်ႈ တင်းသတိ တင်းလပ်းၵႂႃႇတေႃႇမိူင်းလႅင်း တေႃႈတႄႉလပ်းမၢင်မၢင်ဢွၼ်ႇၵႂႃႇယဝ်ႉ။ မိူင်းလႅင်းမႃး ၸဝ်ႈႁိူၼ်းလဵင်ႉၶဝ်ႈၼႂ်ယဝ်ႉ သြႃႇတပႄးသၢမ်ၵေႃႉ ဢဝ်ၵႃးပူႇႁဵင်ၵႃႇလိၵ်ႇၼမ်ႉပွင်ႈ ၶိုၼ်ႈမိူဝ်းမွၵ်ႇလၢတ်ႈ လွင်ႈတၢင်းပိူင်ပဵၼ်မၼ်း တီႈဢယေးပႅင်ႇ ၶုၼ်ႁူင်ႇၶႅင်ႇ ဝဵင်းလႃႈသဵဝ်ႈ။ ယၢမ်းၼႆႉ တႅင်းမိၼ်းယီး ပဵၼ်ၸဝ်ႈႁူမ်ႇၾႃႉ ၸဝ်ႈၾႃႉသဵင်ႈလီ ဢယေးပႅင်ႇ ၶုၼ်ႁူင်ႇၵျႃႇ ၽူဝ်ၸဝ်ႈၼၢင်းတႃႇ ၼွင်ႉယိင်းၸဝ်ႈၾႃႉသဵင်ႈလီ ပီႈၼၢင်းၸဝ်ႈၼၢင်းငိုၼ်းၶမ်း မႁႃႇတေႇဝီႇ မေးၸဝ်ႈသူၺ်ႇတႅၵ်ႇ ၸဝ်ႈၾႃႉမိူင်းယွင်ႁူၺ်ႈ။ ၽၢႆႇၼၼ်ႉ ၶုၼ်ႁဵင်မူၺ်ႇတႅၵ်ႈၸူဝ်း မိူဝ်းႁူပ်ႉၼႃႈထူပ်းတူဝ် တၢင်ႇၼႄတီႈၵႂၢင်ႈမၼ်းဝႃႈ ၶၢင်ၼေႃႇသႅင်းၶဝ် ႁႅင်းၵူၼ်းမီး 600 လိူဝ်လိူဝ် လိူၼ် 7 လွင်ႈ 3 ၶမ်ႈ တိုၵ်းတပ်ႉမိူင်းတွမ်း 4 ၵမ်း။ မိူဝ်ႈဝႃးၵၢင်ၼႂ် ၶဝ်သိမ်းတပ်ႉႁဝ်းတီႈပၢင်ဢုင် လိူၼ်လွင်ႈ 5 ၶမ်ႈမိူဝ်ႈၼႆႉ ဢမ်ႇၼၼ် မိူဝ်ႈၽုၵ်ႈ တၵ်းတေၶဝ်ႈသိမ်းယိူင်းလႃႈသဵဝ်ႈဢမ်ႇႁၢင်ႉ ပိူဝ်ႈၼႆ ၸင်ႇဝႃႈမႃးမွၵ်ႇတေႃႇၶဝ်ၼႆယဝ်ႉ။ ဢယေးပႅင်ႇ ဢိူဝ်ႈ လီယဝ်ႉ မိူဝ်းဝႄႉတၢင်ႇၼႄ ယႃႇၸူတ်ႈဝူၼ်ႇ ၶဝ် ယႄးပလိၵ်ႈၶဝ် ယႄးၶဝ်တႃႉ ဝႃႈၼႆ။ ၶဝ်ၵေႃႈ ဢွၵ်ႇမႃးဝႄႉတၢင်ႇ ၸွမ်းၼင်ႇၵႂၢမ်း ဢယေးပႅင်ႇ ၶုၼ်ႁူင်ႇၵျႃႇလၢတ်ႈၼၼ်ႉ ၼႄပူၼ်ႉမႃးၼမ်ႉပွင်ႈယဝ်ႉ။ လႆႈႁၼ်ၵူၼ်းဝၢၼ်ႈၶဝ် သူၼ်သၢၼ်ၵၼ်ဝႆႉ ငိၼ်းၶၢဝ်ႇဝႃႈ မိူဝ်ႈဝႃး ၶဝ်ၸုတ်ႇဝၢၼ်ႈၼႃးမၢၵ်ႇ ဝၢၼ်ႈတိူင်းၶၢမ် ပူၼ်ႉမိူဝ်းၼႃးၼၢင်း ယႃႉတဝ် ဢဝ်ၶူဝ်းယဝ်ႉ ၸုတ်ႇႁိူၼ်းပိူၼ်ႈသေ ပူၼ်ႉလူင်းမႃးမိူင်းပၢႆ ပူၼ်ႉၵႂႃႇ ႁူဝ်ပၢႆ ၵႂႃႇတၢင်းၶဵၼ် သႅၼ်တေႃႇ မႅင်းၵႅင်း ၶႄႈတေမိူဝ်းၶဝ်ႈဝဵင်းလႃႈသဵဝ်ႈ ႁူဝ်ဢမ်ႇႁူႉၼႆယဝ်ႉ။ သြႃႇတပႄးသၢမ်ၵေႃႉ လိုဝ်ႈၵိၼ်ၶဝ်ႈဝၼ်းၼမ်ႉပွင်ႈယဝ်ႉ ပူႇႁဵင်ဢဝ်ၵႃးသူင်ႇထိုင်ဝဵင်းမိူင်းယႆ။ မိူဝ်းၶႆႈၼႄၸဝ်ႈၾႃႉ လွင်ႈလၢႆးၸိူဝ်းၼႆႉ မိူဝ်းၼႃႈတၵ်းပဵၼ်ႁိုဝ်ထႅင်ႈ ဝူၼ်ႉဢမ်ႇႁၼ်ၽၢႆႇမၼ်းလႃးလႃး ၸိူဝ်းၼႆႉ ဢိၵ်ႇၵႂၢင်ႈမၼ်းယဝ်ႉ။ ၶၢင်ၼေႃႇသႅင်းၶဝ်ၼႆႉ ပေႃးယႃႉတဝ်ၼႂ်းဢိူင်ႇၼႃးၼၢင်းယဝ်ႉ ၶိုၼ်ႈမိူဝ်း ၼမ်ႉဢုၼ်ႇၽႃယေး ပၢင်မေႃႇပၢင်ႁုင်း မူၵ်းထိူၼ်ႇဝႆႉၶိုၼ်းၼိုင်ႈ ၵၢင်ၼႂ်တဵမ်ၸဝ်ႉ မိူဝ်းၶဝ်ႈယိုဝ်းၼႂ်းဝဵင်းလႃႈသဵဝ်ႈလွႆယဵဝ်ႈ။ ၵေႃႇၸႃႉၶဝ် ၶဝ်ႈတၢင်းပွၵ်ႉပၢင်ဢုတ်ႇ ငႃးၼိုင်ႈ လူင်းတၢင်းပၢင်လူမ်း ၼမ်ႉမေႃႇတႅတ်ႈတႅဝ်း ငႃးၼိုင်ႈ တပ်ႉမၢၼ်ႈ တင်းယႄးပလိၵ်ႈမၢၼ်ႈၶဝ် ၶၢမ်ႇတႃႉယိုဝ်းၵၼ် တၢင်းၼႂ် ထိုင်မွၵ်ႈ 5 ၸူဝ်ႈမူင်း ဝဵင်းဢမ်ႇတႅၵ်ႇ ၶၢင်ၶဝ်ၶိုၼ်းသုတ်ႉဢွၵ်ႇ ၶိုၼ်းၶိုၼ်ႈမိူဝ်း ၼိူဝ်သၼ်လွႆ သုၵ်ႉၵဝ်းၼႂ်းဢိူင်ႇမိူင်းသႅၼ်ဝီ ႁိမ်ၵိၼ်ႁိမ်ယမ်ႉ ၵူၼ်းဝၢၼ်ႈၵူၼ်းမိူင်း ႁဵတ်းသိုၵ်းမူၵ်းပႂ်ႉတၢင်း ယိုဝ်းတပ်ႉသိုၵ်းမၢၼ်ႈၸွမ်းတၢင်း လူႉတၢႆယႂ်ႇၼမ်ယဝ်ႉလႄႈ သိုၵ်းမၢၼ်ႈၶဝ် ၸင်ႇႁွမ်းႁႅင်း ၸဝ်ႈၾႃႉတင်းၵူၼ်းမိူင်း ၶိပ်ႇတဵၵ်းပႅတ်ႈ ၶၢင်ၼေႃႇသႅင်းၶဝ် တႄႉတႄႉဝႃႈဝႃႈ ဢမ်ႇယူႇလႆႈယဝ်ႉၵေႃႈ ပၢႆႈမိူဝ်း တၢင်းမိူင်းၶၢင် ၶၢင်ၵေႃႈ ဢမ်ႇႁပ်ႉ ၽွမ်ႉၵၼ်မၢၼ်ႈသေ ႁွမ်းၵၼ်တင်းမၢၼ်ႈသေ တိုၵ်းပႅတ်ႈၶၢင်ၵေႃႈ ၸင်ႇလႆႈပၢႆႈမိူဝ်းတိတ်းသွၼ်ႈယူႇၼႂ်းမိူင်းၶႄႇသေ ၸင်ႇလႆႈယဵၼ်ႁူဝ်ၵႂႃႇယဝ်ႉ။ ၵႂၢမ်းလုင်းလွႆမုၼ်ဝႃႈဝႆႉၼၼ်ႉ တုမ်ႉတိူဝ်ႉတွပ်ႇယွၼ်ႈမႃး ၼႂ်းၸႂ်ၶုၼ်ႁဵင်မူႇၸႂ်ၸူဝ်း ဢိတ်းဢွတ်းယဝ်ႉ။ ထိုင်မႃးႁၢင်ၽူၼ်ဝၢႆးဝႃႇ ၼႂ်းလုၵ်ႈလိူၼ် 12 ပီၶရိတ်ႉ 1949 လိူၼ်ၸၼ်ႇၼဝႃႇရီႇ 13 ဝၼ်း ဢဝ်လွင်ႈတၢၼ်ႇတူဝ်ထူပ်း သိုၵ်းၶၢင်ၼေႃႇသႅင်ၶဝ် ယႃႉမိူင်း တႆးႁဝ်းဢမ်ႇမီးဢဵၼ်ႁႅင်း တႃႇႁႄႉၵင်ႈသေပိူင် ၸႂ်ယႂ်ႇမၢၼ်ႈၵေႃႈ ဢမ်ႇပဵၼ်တီႈပိုင်ႈဢိင် ဢၼ်ဝႃႈၼၼ်ႉ သီႇပေႃႉတင်းမိူင်းယႂ်ႇ ၶွၼ်ႈႁႅင်းၵၼ် မွၵ်ႇႁွင်ႉၸဝ်ႈၾႃႉမိူင်းတႆးတင်းလၢႆ မႃးႁဵတ်းပၢင်တုမ်ၵၼ် တီႈဝဵင်းမိူင်းယႂ်ႇ လႆႈဝႃႈ ပၢင်တုမ်လူင်မိူင်းယႂ်ႇ ပွၵ်ႈထီႉၼိုင်ႈ ပထမ ပထမ မႆးယႂ်ႇၺီႇလႃႇၶၢၼ်ႇ ၼႆယဝ်ႉ။ ၶေႃႈမၢႆဢုပ်ႇၵၼ်ၼၼ်ႉ ၼိုင်ႈ ႁႅင်းသိုၵ်းႁႄႉၵင်ႈမိူင်းၽႂ်မိူင်းမၼ်းလႄႈ ၶိူင်ႈယိပ်း၊ သွင် တပ်ႉလူင်တႃႇမိူင်းတႆးပတ်းပိုၼ်ႉ ၶႃႈတေလႆႈမီး ၶႃႈတေလႆႈဝႆႉမိူင်းလႂ်တီႈလႂ်၊ သၢမ် တပ်ႉလိၼ် ၵႃးလဵၵ်းၸႃႉၵႂႃႇ တပ်ႉလူမ်း တေဝႆႉမိူင်းလႂ်တီႈလႂ်၊ သီႇ ၶူဝ်းၶွင်ႁႅင်းသိုၵ်း တေႁဵတ်းႁိုဝ် ႁႃ တေႁႃတီႈလႂ်၊ ႁႃႈ ငဝ်ႈပိူင်မၢႆမီႈ ၽွင်းငမ်းမိူင်းၽႂ် ဢမ်ႇလႆႈႁူႉသင်လီလီ ယဝ်ႉၵႂႃႇယဝ်ႉၼႆ ၸွင်ႇၸွမ်းတြႃးႁိုဝ်။ ႁူၵ်း တႃႇပူၵ်းပွင်မိူင်းတႆးႁဝ်း ၶႃႈတေလႆႈပႂ်ႉၽႂ်ႁဵတ်းပၼ် ၶႃႈတေပဵၼ်လႆႈမိူဝ်ႈလႂ်။ ၸဵတ်း လွင်ႈမၢၵ်ႈမီးမိူင်းတႆးႁဝ်း ၶႃႈပႃႇမႆႉသၵ်း ၶႃႈမေႃႇငိုၼ်းၼမ်ႉတူႈ ပၢင်ႁႆး ငႃႉမေႃႇသႅင်မိူင်းၵုတ်ႈ လီဢဝ်ၶိုၼ်း။ ပႅတ်ႇ ပေႃးၸႃႇၶျုၵ်ႈ 10 ပီတဵမ်ယဝ်ႉ မၢၼ်ႈဢမ်ႇပၼ်ၶိုၼ်းႁဝ်း ႁဝ်းတေႁဵတ်းႁိုဝ်။ ၵဝ်ႈ လွင်ႈ ၵူႈလွင်ႈၵူႈလၢႆး ႁူဝ်ၵၢၼ်ယွႆႈ ဢထုၺ်ႇထုၺ်ႇ ႁူဝ်ၶေႃႈၸိူဝ်းၼႆႉ ဢုပ်ႇၵၼ် 13 ဝၼ်း 14 ဝၼ်း 15 ဝၼ်း 1 လိူၼ် 1994 ယဝ်ႉတူဝ်ႈၵႂႃႇ ဝႃႈတေတၢင်ႇၼႄ ဢၸူဝ်းယႃႉ ပေႃးဢမ်ႇၽွမ်ႉ ၸွင်ႇၶႂ်ႈၸႂ်ထႅင်ႈ လၢႆးမႂ်ႇ ၵႃႉတပ်ႉသိုၵ်းတႆးပွတ်းႁွင်ႇ ဝႆႉမိူင်း ဝႆႉမိူင်းသႅၼ်ဝီ တီႈပၢင်ႇၸႄႈဢူး ၶႃႉမိူင်းတႆးပွတ်းၸၢၼ်း ဝႆႉမိူင်းၼၢႆး တီႈမၼ်းၸိူၵ်ႈတီႈလႂ်ၵေႃႈ လိူၵ်ႈဢဝ် ငႃႉႁႅင်းၵူၼ်းသိုၵ်း တူၺ်းဢဝ် တင်းၼမ် ဢိူင်ႇလဵၵ်ႉဢိူင်ႇယႂ်ႇသေ ၵဵပ်းဢဝ် ၸႃႉႁႅင်းၶူဝ်းယိပ်း ႁႃၵဵပ်းဢဝ် ၵႃႈပဵၼ်လႆႈ သႃႉၵူၼ်းသိုၵ်းလႄႈ ၵၢၼ်သိုၵ်း ပေႃးဝၢႆးပွႆးပၢင်တုမ်ၼႆႉ ႁႂ်ႈၵဵပ်းသေ သွၼ်ၵႂႃႇၵမ်းလဵဝ် ၼႆယဝ်ႉ။ ၺႃႉ တႃႇၵပ်းသိုပ်ႇတိတ်းတေႃႇၵၼ် ၽၢႆႇသၢႆလူမ်းပွတ်းႁွင်ႇ ႁႂ်ႈၵႂႃႇသွၼ်လႃႈသဵဝ်ႈ၊ ပွတ်းၸၢၼ်း ႁႂ်ႈၵႂႃႇသွၼ်လွႆလႅမ် ၼႆယဝ်ႉ။ ၸွမ်းၼင်ႇပၢင်တုမ် တႅပ်းတတ်းဝႆႉၼၼ်ႉ သၢင်ႈသူႇမိူဝ်းတီႈၼႄပႅင်ႇၵိၼ်မိူင်းၶဝ် ၵူႈဢိူင်ႇ။ ၵူၼ်းသိုၵ်းၸိူဝ်းၼႆႉ ဢိူင်ႇလဵၵ်ႉဢဝ်ၵႄႇ ဢိူင်ႇယႂ်ႇဢဝ်ၼမ် ဢိူင်ႇယႂ်ႇဢဝ်ၼမ် ၵိုင်ႉၵၢင်ႉၵမ်းလဵဝ် မီးၵူၼ်း 150။ ယႃႇၸူဝ်းတမၢတ်ႈ ၸဝ်ႈဢုင်ႇၸိင်ႇ ပဵၼ်ၽူႈၼမ်းပၢင်ဢွၼ်ၼႃႈ၊ ၶုၼ်ႁဵင်မူၺ်ႇတႅၵ်ႈၸူဝ်း တြႃးမႃႉပၢၼ်းဢွင်ႇ ပဵၼ်ၶူးၵမ်ႉသွၼ် ၵၢၼ်သိုၵ်း ဢိင်တင်းၵွင်ႈၼႄပႅင်ႇ တင်းၵွင်ႈၸဝ်ႈၾႃႉ တႄႉမိုဝ်းၼင်ႇၵဝ်ႇယဝ်ႉ။ ၼႆႉပဵၼ်တႃႇပႂ်ႉဝဵင်း တႃႇတပ်ႉလူင်ၸိုင်ႈတႆး တေမိူဝ်းသွၼ်ၵႃႈတီႈ သဵၼ်ႈဝီ တိုၵ်ႉၵဵပ်းၵၼ်ထႅင်ႈယူႇယဝ်ႉ။ တီႈယူႇတပ်ႉသိုၵ်းၵေႃႈ ႁဵတ်းဝႆႉတီႈပၢင်ႇၸႄႈဢူးသေယဝ်ႉ တႃႇသွၼ်သၢႆလူမ်း ႁွင်ႉဢဝ်ၵူၼ်းဢွင်ႇၽၢႆႇလိၵ်ႈဢင်းၵိတ်ႉ ၸၼ်ႉ 12 ၵေႃႉၼိုင်ႈ ၸၢႆးၸၢမ်ႇသႃႇ လုၵ်ႈၸၢႆးၵမ်ႇမုင်းတႃး ဝဵင်းမိူင်းယႆ ၸၢႆးၸၢမ်ႇသႃႇ။ သွင် လုၵ်ႈၸၢႆးလုင်းသြႃႇၽႃလၢၼ်ႉ ၸိုင်ႈၼမ်ႉပွင်ႈ ၸၢႆးၸၼ်တႃႇ သူင်ႇၵႂႃႇသွၼ်တီႈဝဵင်းလႃႈသဵဝ်ႈယဝ်ႉ။ ၼႂ်းမိူင်းႁူမ်ႈတုမ်ဢၼ်ယႂ်ႇၵႂၢင်ႈၵူၼ်းၼမ် မိူင်းတႆးပဵၼ်မၢႆသွင်တွၼ်းပိူၼ်ႈ။ ၵူၼ်းသၼ်လွႆယဝ်ႉ ဢၼ်ယၢမ်ႈပႄႉၵိၼ်မၢၼ်ႈ ႁဵတ်းၶုၼ်မၢၼ်ႈမႃးၶိူဝ်းၶိူဝ်းၵေႃႈ ပဵၼ်တႆးယဝ်ႉ။ ပိူဝ်ႈၼႆ ပေႃးၶုၼ်မၢၼ်ႈၶဝ်လႆႈႁူႉလႆႈႁၼ် လွင်ႈလၢႆးပၢင်တုမ်မိူင်းယႆ ဢၼ်တၢင်ႇၼႄၼၼ်ႉ ၵိုင်ႉၵၢင်ႉတူၵ်းၸႂ်ၵမ်းလဵဝ် မိူၼ်ၼင်ႇၵႂၢမ်းၶဝ်ၵိၼ်လိူတ်ႈၵၼ် တႅပ်းတတ်းဝႆႉ မၢႆၶိုၵ်ႉလူင်သၢမ်ဢၼ်ၼၼ်ႉ High Education ၽၢႆႇတၢင်းမေႃၸၼ်ႉသုင်၊ High Economy ၽၢႆႇတၢင်းမၢၵ်ႈမီးၸၼ်ႉသုင်၊ High Defense ၽၢႆႇႁႄႉၵင်ႈၸၼ်ႉသုင် ဢမ်ႇပၼ်လႆႈမီးၼႂ်းမိုဝ်းၵူၼ်းၶိူဝ်းဢွၼ်ႇၶဝ်ၼၼ်ႉ။ ၼႂ်းၼႆႉ ပေႃးပႃးဝႆႉ မၢႆသွင်မၢႆသၢမ်ယဝ်ႉ တေႁဵတ်းႁိုဝ်ယႃႉပႅတ်ႈၼႆ မၢၼ်ႈၶဝ်ႁွမ်းၵၼ်ႁႃတၢင်းမၼ်းယဝ်ႉ။ လွင်ႈတၢင်းဢၼ်ၶဝ်ႁႃႁၼ်ၼၼ်ႉ မၢႆၶိုၵ်ႉလူင်လိူဝ်ပိူၼ်ႈၼိုင်ႈ ပဵၼ်တႃႇပူတ်းပႅတ်ႈဢႃႇၼႃႇၸဝ်ႈၾႃႉၶဝ် ႁႂ်ႈလႆႈဝႆးဝႆး ပဵၼ်လႆႈလၢႆးလႂ်ၵေႃႈ လူဝ်ႇႁဵတ်းၵမ်းလဵဝ်။ ပေႃးဢမ်ႇမီးၸဝ်ႈၾႃႉၶဝ်ၼႆ ဢွၼ်ႁူဝ်ၼႄတၢင်း တွၼ်ႈၵူၼ်းမိူင်းတႆးလၢႆလၢႆၵွႆး ဢမ်ႇယၢပ်ႇ၊ မီးၼမ်ၵႃႈၵေႃႈ ဢမ်ႇမိူၼ်ပႃး ဢမ်ႇမိူၼ် ၼမ်မိူၼ်ပႃၵွႆး။ ၶဝ်မီးၼမ်ၵေႃႈ ၶဝ်လႆႈၵိၼ်ၼမ်ၼႆ ႁၼ်ဝႆႉမွၵ်ႈၼႆႉ။ သွင် ၼင်ႇႁိုဝ်တပ်ႉတႆး တေဢမ်ႇတူင်ႉၼိုင်လႆႈ တၵ်းႁဵတ်းၸိူင်ႉႁိုဝ် ပေႃးဢမ်ႇပၼ်ၶဝ်တင်ႈလႃးလႃးတႄႉ ၶဝ်တင်းႁၼ်ပဵၼ်လွင်ႈဢမ်ႇတြႃး ဢၼ်ၵိုတ်းၸိူဝ်းၼၼ်ႉၵွႆးၵွႆး ၶျေႃးဢဝ်ယႃႉတဝ်မွတ်ႇၵႂႃႇလွႆးလွႆး တေလႆႈယူႇႁၼ်ၸိူင်ႉၼႆသေယဝ်ႉ ၸွင်ႇဢဝ်ၵႂၢမ်းလီ လဝ်ႈဝွၼ်းၶျေႃးႁႂ်ႈၼွၼ်းလပ်းသေ ပၼ်ၵိၼ်ၼမ်ႉၽိုင်ႈ ႁႂ်ႈၶျႃးတွင်ႉၵႂႃႇ ႁႂ်ႈပေႃးသႃႇၸႂ်မၢၼ်ႈၶဝ်ၼၼ်ႉယဝ်ႉ။ ၵမ်းၼၼ်ႉ ၸွင်ႇႁွင်ႉၸဝ်ႈၾႃႉၶဝ်လူင်းယၢင်ႇၵုင်ႇ လဵင်ႉၶဝ်ႈလဵင်ႉလဝ်ႈ ဢဝ်မႄႈၸၢင်ႈၵႃႈၶဝ်မႃးၵႃႈပၼ် ဢဝ်မႄႈၽႃငဝ်း ၼၢင်းႁၢင်ႈလီ ယုၵ်ႉသိၼ်ႇမင်းသမီးၶဝ် မႃးႁဵတ်းဝေႇယႃႇဝိတ်ႉၸ ၸပ်းၾႆးသီႇလိၵ်ႈၶဝ်ပၼ် ၸေႃႇမူၼ်ႈၸွမ်းၵၼ် လွႆးလွႆး ၸွင်ႇၵွႆႈလၢတ်ႈၼႄ ၵႂၢမ်းဝၢၼ် ၸိူင်ႉၼင်ႇၵႃႈတႂ်ႈၼႆႉယဝ်ႉ။ ၶုၼ်ၽွင်းငမ်းၸွမ် ဝုၼ်ႇၵျီးၶျုၵ်ႈ ဢူးၼု ၸွမ်းၼင်ႇၶေႃႈမၢႆပၢင်တုမ်လူင် မိူင်းယႆ တႅပ်းတတ်း တၢင်ႇမႃးၸိူဝ်းၼၼ်ႉ ၵဝ်ၶႃႈႁၼ်လီယူႇတင်းသဵင်ႈ။ ၵူၺ်းၵႃႈ ပေႃးၸပ်းၽႄတူၺ်း လႆႈႁၼ်ဢၼ်ႁဵတ်းငၢႆႈလႄႈ ႁဵတ်းယၢပ်ႇ တင်းဢၼ်လူဝ်ႇဝႆးဝႆးလႄႈ လူဝ်ႇႁဵတ်းထိူင်းထိူင်းၼႆယဝ်ႉ။ ဢၼ်ႁဵတ်းယၢပ်ႇလႄႈ သမ်ႉလူဝ်ႇဝႆးဝႆးၼၼ်ႉ ပဵၼ်လွင်ႈတပ်ႉသိုၵ်းၼႆယဝ်ႉ။ မိူၼ်ၼင်ႇၸဝ်ႈတေႃႇၶဝ် ၶႂ်ႈႁဵတ်းၼၼ်ႉၵေႃႈ တေႃႇတႃႇပုၼ်ႈႁႄႉၵင်ႈငဝ်ႈၸိုင်ႈ တေႃႇတႃႇပုၼ်ႈႁႄႉၵင်ႈငဝ်ႈၸိုင်ႈ မိူင်းႁူမ်ႈတုမ်ႁဝ်းၼႆႉ ယင်းပႆႇမီးသင်။ ၸိုင်ႈၵၢင်ႉယၢမ်းလဵဝ် သင်ပဵၼ်သိုၵ်းၼွၵ်ႈမိူင်းမႃး တၵ်းႁဵတ်းႁိုဝ်ႁႄႉၵင်ႈၼႆ ယင်းၶႆႈၸႂ်ယၢပ်ႇယူႇ။ မိူၼ်ၼင်ႇ တီႈယူႇႁိူၼ်းၼွၼ်း ၶူဝ်းၼုင်ႈၶူဝ်းယိပ်း ၵူႈမဵဝ်းမဵဝ်း ငိုၼ်းလႃႉၶႃႈၼႃႈလိူၼ် ၸရိၵ်ႈ တႃႇၵိၼ်တင်းလၢႆ ၼပ်ႉပေႃးဢမ်ႇယဝ်ႉ။ မိူၼ်ၼင်ႇ ၸဝ်ႈတေႃႇၶဝ်တေႁဵတ်းၼႆႉ ႁဝ်းၶႃႈတင်းလၢႆ တင်းပႆႇၸၢင်ႈၸွႆႈ။ ၸဝ်ႈတေႃႇၶဝ်တေၵဵပ်းၵူၼ်းမိူင်းၼႆၵေႃႈ ပဵၼ် ဝၢႆးသိုၵ်းၵမ်ႇၽႃႇလူင် ဢွၼ်ၵၼ်လုၵ်ႉၼႂ်းၵွင်တဝ်ႈသေ ၶိုၼ်းမႄးတင်ႈၶိုၼ်းမိူင်းၵွႆး ၶၢၼ်ၸႂ်ၵၼ်တင်းသဵင်ႈ မိူၼ်ၼင်ႇတႃႁၼ်တူဝ်ထူပ်း။ ပိူဝ်ႈၼႆ ႁဝ်းၶႃႈ ဢဝ်လူင်းမႃးႁဵတ်းႁွမ်းၵၼ် ၼႂ်းမိူင်းမၢၼ်ႈတီႈလဵဝ် ဝႆႉပဵၼ်တပ်ႉသိုၵ်း ၶိူဝ်းၽႂ်ၶိူဝ်းမၼ်း။ ၽၢႆႇမိူင်းပႆးၵေႃႈ တပ်ႉတႆး ၼိုင်ႈ သွင် သၢမ် ၶိုၼ်ႈၵႂႃႇ ၵႃႈႁႅင်းမီး၊ တပ်ႉၶၢင်ၵေႃႈ ၼိုင်ႈ သွင် သၢမ် တပ်ႉၶၢင်ၵေႃႈ မိူၼ်ၵၼ်။ မၢၵ်ႇၵွင်ႈၸိုၼ်းယၢမ်း လႃႉၶႃႉႁူဝ်လိူၼ် ၶူဝ်းၼုင်ႈတၢင်းၵိၼ် ထုၵ်ႇတီႈလဵဝ်ၵၼ် ထုၵ်ႇမိူၼ်ၵၼ်။ တိုၵ်ႉတီႈဝႃႈ တူၼ်ၶဵၼ်ပဵၼ်သိုၵ်းမီးမႃး တၢင်းလႂ်ၵေႃႈ ႁႅင်းၵဝ်ႁႅင်းမႂ်း ဢမ်ႇလူဝ်ႇဝႃႈ ႁွမ်းႁႅင်းၵၼ်သေ တိုၵ်းၼႆႉ ပဵၼ်ဢၼ်ငၢႆႈဢွၼ် ပဵၼ်ဢၼ်ငၢႆႈတွၼ်းလိူဝ်ပိူၼ်ႈ။ ပိူၼ်ႈတူၺ်းၵေႃႈ ႁၢင်ႈလီမီးၽုင်းတႄႉတႄႉဢေႃႈ။ ပုၼ်ႈတပ်ႉပႂ်ႉမိူင်းၼၼ်ႉၵေႃႈ ဢဵၼ်ႁႅင်းၵွင်ႈ တေႃႇၽယႃးၶဝ် ၸဝ်ႈတေႃႇၶဝ် မီး